ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ထိင်းဝူဝ်းလီလီ ႁေႃးဝႆႉမိူဝ်ႈဝၼ်းထီႉ 22 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၶေႃႈၼႆႉ ၼင်ႇပတိပတ်ႉၵူႈၵမ်းၼႆႉ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ ၵႃႇတိ ၶၼ်ႇထႃႇႁႃႈပိူင် တီႈၺၢပ်ႇၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ ၵႃႇတိ ၶၼ်ႇထႃႇႁႃႈပိူင် တီႈၺၢပ်ႇၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ ၵႃႇတိ ၶၼ်ႇထႃႇႁႃႈပိူင် တီႈၺၢပ်ႇၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းၸင်ႇႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ဢၼ်ၼႆႉ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆၶႃႈ ၸင်ႇႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း ၸင်ႇဝႃႈ ပေႃးတူဝ်ၶဵင်ႈၵေႃႈ ၸႂ်ၶဵင်ႈ၊ ပေႃးတူဝ်ယွၼ်ႇယၢၼ်းၵေႃႈ ၸႂ်ယွၼ်ႇယၢၼ်း။ တွင်းဝႃႈ မၸ်ႉၸျိမပတိပတႃႇၼၼ်ႉ သဵၼ်ႈတၢင်းသၢႆၵၢင်ၼႆႉ သဵၼ်ႈတၢင်းသၢႆၵၢင်ၼႆႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ။ ဢၼ်ၶဵင်ႈပူၼ်ႉၼႆႉ ဢဝ်သတိႁႅင်း လိူဝ်သေပိင်ႇၺႃႇ။ ပေႃးသတိႁႅင်းၵေႃႈ မၼ်းၶဵင်ႈၼႃႇ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ၵေႃႈၼႆ ပေႃးယွၼ်ႇယၢၼ်းပူၼ်ႉတီႈႁႃႉ ၼႆႁႃႉ မိူၼ်ဝူဝ်းၼၼ်ႉၼႃႇ။ ပေႃးဢမ်ႇၶဵင်ႈ ဢမ်ႇယွၼ်ႇယၢၼ်းၼႆႉ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ။ တူၺ်းလူး ၵူၼ်းႁေႃႈလေႃႉဝူဝ်း ပဵၼ်ႁိုဝ်။ မိုဝ်းၶေႃႈၼိုင်ႈ ၸၢၼ်ၸိူၵ်ႈ၊ မိုဝ်းၶေႃႈၼိုင်ႈ ယၵ်ႉၶွၼ်ႉ ထိင်းဝူဝ်းဝႆႉလီလီ။ ဢၼ်ၼၼ်ႉ တေၵႂႃႇတီႈလႂ်ၼႆၵေႃႈ ႁၢင်ႈႁႅၼ်းဝူဝ်းဝႆႉ တူၺ်းလေႃႉဝႆႉလီလီၼႆၵေႃႈ တေလႆႈယူႇၼိူဝ်ဝူဝ်းလႄႈ ထိင်းၸိူၵ်ႈဝႆႉ။ ၼႂ်းဝူဝ်းၼႆႉ မီးသွင်တူဝ် ထိင်းဝႆႉ။ ယဝ်ႉၵေႃႈ ဢဝ်ၶွၼ်ႉယႃႉဝႆႉဢၼ်ၼိုင်ႈ။ ဢၼ်ဢဝ်ၸိူၵ်ႈထိင်းဢၼ်ၼိုင်ႈၼႆႉ ပွင်ႇဝႃႈသင်လႃႇ၊ ဢၼ်ႁဝ်းဢဝ်မိုဝ်းယႃႉဝႆႉၶေႃႈၼိုင်ႈၼၼ်ႉ ပဵၼ်သမ်ႇမႃႇတိတ်ႉထိ။ မိုဝ်းတၢင်းၶေႃႈၼၼ်ႉ တီႈယႃႉၶွၼ်ႉၼၼ်ႉ ပဵၼ်သင်၊ ပဵၼ်သမ်ႇမႃႇသင်ႇၵပ်ႉပ။ တေဢဝ်ၼႆႉထိင်းဢႃႈ။ ၵွပ်ႈပိူဝ်ႈဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ မၼ်းမိူၼ်ၼင်ႇ မၢၵ်ႇလေႃႉဝူဝ်းလႄႈ မိူၼ်ၼင်ႇတူဝ်ဝူဝ်းၼၼ်ႉၼႃႇ။ မၼ်းၼင်ႇဢွၼ် မိူၼ်ၼင်ႇတူဝ်ဝူဝ်းသွင်တူဝ်ၼၼ်ႉၼႃႇ။ ဝူဝ်းသွင်တူဝ်ၼႆႉ မၼ်းမိူၼ်ၼင်ႇ တၢင်းႁၼ်ၽိတ်းဝူၼ်ႉၽိတ်းၼႃႇ။ ဝူဝ်းသွင်တူဝ်ၼႆႉ မၼ်းဢဝ်ၸႂ်မၼ်းဝႃႈ ၶႂ်ႈၵိုတ်းတီႈလႂ်ၵေႃႈၵိုတ်း ၶႂ်ႈၵိၼ်သင်ၵေႃႈၵိၼ် တိၵ်းတိၵ်းဢႃႈ။ ၵွပ်ႈၼၼ်ၼႃႇ ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉ ႁွင်ႉဝႃႈ မၸ်ႉၸျိမပတိပတႃႇၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈ ယေႃးၼိသေႃးမၼသိၵႃႇရၼႆႉၵေႃႈၸႂ်ႈ၊ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼႆႉ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးမႃး ဢမ်ႇၸႂ်ႈဝႃႈ ထုၼ်ႇဢဝ် ဢမ်ႇၸႂ်ႈ။ ႁဵတ်းသင်လႄႈဝႃႈ ၵူၼ်းႁေႃႈလေႃႉဝူဝ်းၼၼ်ႉၼႆႉ မၼ်းတေလႆႈထိင်းဝူဝ်းလီလီၼႃႇ။ ပေႃးမၼ်းထိင်းၼႆ ဢဝ်ၸႂ်ဝူဝ်းဝႃႈၼႆ မၼ်းဢမ်ႇလႆႈ။ မၼ်းၶႂ်ႈၵိုတ်းၵိင်ႇလႂ်ၵိုတ်း ၶႂ်ႈၵႂႃႇၵိင်ႇလႂ်ၵႂႃႇ။ ပေႃးႁၼ်ၼမ်ႉ ၶႂ်ႈၵိၼ်ၼမ်ႉ၊ ႁၼ်ယိူဝ်ႈႁၼ်ယႃႈ ၶႂ်ႈၵိၼ်ယိူဝ်ႈၵိၼ်ယႃႈ။ ၵမ်းပေႃးၵိၼ်ယဝ်ႉၵေႃႈ လူဝ်ႇယဵဝ်ႈ လူဝ်ႇၶီႈ။ ၸဝ်ႈမၼ်းလႆႈထိင်းဝႆႉလီလီဢႃႈ။ ပေႃးၵုမ်ႇၵႂႃႇႁဵတ်းၸိူင်ႉၼႆ တိၵ်းတိၵ်းတႄႉ ဢမ်ႇထိုင်ဢီႈပွၵ်ႈဢႃႈ။ မိူဝ်ႈမၼ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ မၼ်းၵိၼ်ဝႆႉလီယဝ်ႉဢႃႈ။ မၼ်းၵိၼ်ဝႆႉလီလီငၢမ်းငၢမ်းယဝ်ႉဢႃႈ။ မၼ်းဢိမ်ႇဝႆႉလီလီ ၸဝ်ႈႁူႉလီယဝ်ႉဢႃႈ။ မၼ်းပဵၼ်ၶၢဝ်းယၢမ်းလႂ် ၶၢဝ်းယၢမ်းၵိၼ်။ ပေႃးႁူႉဝႃႈ ႁဝ်းၵႆႉၶဝ်ႈႁွင်ႈၼမ်ႉႁွင်ႈ ၽႆးဝၵ်း ၽႆးၼၵ်းၽႆးဝဝ်ၼမ်ၼႆၵေႃႈ ႁဝ်းၵေႃႈလီလႆႈထိင်းလွင်ႈတၢင်းၵိၼ်ၼၼ်ႉၼႃႇ။ ၵိၼ်ၸိူဝ်းၼႆႉၼႃႇ။ ပေႃးဢၼ်ဢွၼ်တၢင်းႁဝ်းတေၼင်ႈတြႃးၼၼ်ႉၼႃႇ ႁဝ်းယႃႇပေၵႆႉၵိၼ်ၼမ်ႉ။ ပေႃးႁဝ်းတေၼင်ႈ မွၵ်ႈၽႆးၼၼ်ႉလီ မိူၼ်ၼင်ႇ ဢွၼ်တၢင်းႁဝ်းတေၶဝ်ႈတြႃးၼၼ်ႉၼႆၵေႃႈ ႁဝ်းၵႂႃႇၽႆးဝဝ် ပေႃးႁဝ်းၵႆႉ မၼ်းမိူၼ်ၵၼ်ၼႃႇ။ မၢင်ၵေႃႉၼႆႉ ပေႃးၵိၼ်ယဝ်ႉၶႂ်ႈလူင်းဢႃႈ ၼွတ်ႈမၼ်းၶႂ်ႈသေႃၼႃႇ။ မၼ်းၵိၼ်ယဝ်ႉၶႂ်ႈလူင်းၼႃႇ။ ပဵၼ်ၸိူင်ႉၼၼ်။ မၢင်ၵေႃႉသမ်ႉ ပေႃးၵိၼ်ၵေႃႈသမ်ႉ ၶႂ်ႈလူင်းၼင်ႇၵဝ်ႇ ႁိုဝ်သမ်ႉတႅၵ်ႇၼမ်။ ပေႃးလီၼႆႉ မၼ်းႁူႉ ၶိူင်ႈၽႂ်ၶိူင်ႈမၼ်းၼႆႉ မၼ်းႁူႉလီဢႃႈ။ ဝေႇလႃႇပေႃးမၼ်းတေပဵၼ်ဢၼ်ႇတရႄႇ တေႃႇၼႂ်းၵၢၼ်ၼင်ႈတြႃးၼၼ်ႉ မိူဝ်ႈၵွၼ်ႇဢွၼ်တၢင်းႁဝ်းတေၼင်ႈၼၼ်ႉၼႆၵေႃႈ ႁဝ်းၵေႃႈထုၵ်ႇလီၽႆးၼၵ်းၽႆးဝဝ် ၽႆးယဝ်ႉယဝ်ႉဢေႈ။ မၼ်းၸင်ႇတေလႆႈပဵၼ် လွင်ႈတၢင်းၵိတ်ႇၶေႇႁႄႉတၢင်း ဢၼ်ႁဝ်းတေသိုပ်ႇၶၢဝ်းတၢင်းၼၼ်ႉ ၼႆႉ ၽြႃးပဵၼ်ၸဝ်ႈတႅၵ်ႈဝႆႉ ဢၼ်ၼႆႉ ႁဝ်းမႃးသပ်းလႅင်း ႁဝ်းပွင်ႇၵၼ်။ ၽြႃးပဵၼ်ၸဝ်ႈတႄႉၵေႃႈ ဢမ်ႇဝႃႈထိုင်တၢၼ်ႇၼၼ်ႉတၢၼ်ႇၼိူဝ်ၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈတီႈပွင်ႇမၼ်း ၽြႃးပဵၼ်ၸဝ်ႈၼႆႉ ပိုတ်ႇငိူၼ်ႈမၼ်းဢိတ်းၼိုင်ႈၵေႃႈ ႁဝ်းလူဝ်ႇပွင်ႇၸႂ်ၼၼ်ႉၼႃႇ။ ဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်း ဢၼ်ဝႃႈၼၼ်ႉ။ ပေႃးဢဝ်ၸႂ်ဝူဝ်းဝႃႈၼႆ မၼ်းဢမ်ႇလႆႈၼႃႇ။ ၵမ်းပေႃးမၼ်းႁၼ်ယႃႈ ႁၼ်ယိူဝ်ႈႁၼ်ယႃႈ ၶႂ်ႈၵိၼ်တိၵ်းတိၵ်းဢႃႈ၊ မဵဝ်းဢၼ်မၼ်းလီၵိၼ် မဵဝ်းဢၼ်မၼ်းၸိူၵ်ႈၼၼ်ႉ မဵဝ်းဝူဝ်းမဵဝ်းၵႂၢႆးၼၼ်ႉ ၶဝ်ၸိူၵ်ႈ ယိူဝ်ႈယႃႈဢၼ်တိုၵ်ႉၼုမ်ႇၼႃႇ။ ၶဝ်ၸိူၵ်ႈၵိၼ်ယႃႈၼုမ်ႇၼႃႇ ပိူၼ်ႈႁွင်ႉ ယႃႈၼုမ်ႇ။ ပေႃးမီးပႃးၵိူဝ်ႁၼ်ၶႅမ်ႉၼၼ်ႉၼႃႇ ဝူဝ်း ပေႃးၶႂ်ႈမၼ်းၵုၼ်ႉ ၶႂ်ႈမၼ်းထွမ်ႇၵႂၢမ်း ပိူၼ်ႈသႂ်ႇၵိူဝ်ၸွမ်းမၼ်းၼႃႇ ပဵၼ်ဝူဝ်းပဵၼ်ၵႂၢႆးၼႆႉ။ ၵွပ်ႈပိူဝ်ႈၼၼ် ပေႃးမၼ်းလႆႈၵိၼ်ၵိူဝ်ၼႆ မၼ်းပေႃးၶႂ်ႈၵႂႃႇတၢင်းလႂ်ဢႃႈ။ ဢၼ်ၸဝ်ႈမၼ်း ပိူၼ်ႈၵႆႉဢဝ်ၵိူဝ်သႂ်ႇၸွမ်းၼၼ်ႉ။ ပေႃးလဵင်ႉယႃႈ ယိူဝ်ႈယႃႈၵေႃႈ လဵင်ႉဢၼ်ၼုမ်ႇၼုမ်ႇဢႃႈ။ ပေႃးဢၼ်ၵႄႇၼၼ်ႉ မၼ်းၵိၼ်ၵေႃႈ မၼ်းၵဵဝ်ႇယၢပ်ႇလူး။ ယႃႇပေဝႃႈၵူၼ်း ယႃႇပေဝႃႈသတ်း တေႃႇၵူၼ်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးၶဵဝ်ႈဢမ်ႇပေႃးလီမႃးယဝ်ႉၼႆ ဢသၢၵ်ႈမၼ်းၼမ်မႃးယဝ်ႉၼႆ ပေႃးဢီႈသင်မၼ်းၶႅင် ၵူၼ်းတီႈၵေႃႈ ၵဵဝ်ႇၵႂႃႇၵဵဝ်ႇမႃး ၸဵပ်းၶဵဝ်ႈ ဢမ်ႇၸၢင်ႈၵိၼ်ၼႃႇ။ မၼ်းၵေႃႈၸိူၵ်ႈၵိၼ်ဢၼ်တီႈမၼ်းဢူၼ်ႈဢူၼ်ႈဢွၼ်ႇဢွၼ်ႇ တီႈဢမ်ႇပေႃးလႆႈၵဵဝ်ႇၼမ်ၼၼ်ႉ။ ယူႇလၢႆမိူဝ်ႈ ပၢၼ်ၽြႃးပဵၼ်ၸဝ်ႈၼႆႉ ဢၼ်မၼ်းသင်ႇထုၵ်ႇလိူဝ်ပိူၼ်ႈၼႆႉ ပိူၼ်ႈၵႆႉလူႇၶဝ်ႈ ၶဝ်ႈယႃႇၵူႉၼႃႇ ၶဝ်ႈယႃႇၵူႉ ဢၼ်မိူၼ်ၼင်ႇၶဝ်ႈမိူင်းႁဝ်းႁဵတ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၶဝ်ႈယႃႇၵူႉမဵဝ်းၼၼ်ႉၵေႃႈ ဢမ်ႇသင်ႇထုၵ်ႇၼင်ႇၵဝ်ႇ မၼ်းၶႅင်ၼႃႇ။ ၵႃႈၸူဝ်ႈတေလႆႈၵိၼ်ၼႆႉ ပေႃးလၢင်ႈမူတ်းယဝ်ႉၼႃႇ။ မိူင်းႁဝ်းၵႆႉႁဵတ်းလူး ႁဝ်းႁဵတ်းတၢင်ႇ လူႇပၼ်ၽြႃးဝႃႈ ႁဵတ်းၶဝ်ႈယႃႇၵူႉလိူၼ်သၢမ်ဝႃႈၼႃႇ။ ႁဵတ်းၶဝ်ႈယႃႇၵူႉလူႇပၼ်ၽြႃးဝႃႈၼႆ။ မၢင်ပွၵ်ႈၼႆႉ ႁဵတ်းမိူဝ်ႈၼႆႉ ၸင်ႇတေလူႇမိူဝ်ႈၽုၵ်ႈၼႆႉ။ တီႈတႄႉမၼ်းပေႃးလၢင်ႈၶႅင်ဝႆႉဢဝ်ၼႃႇ။ ပေႃးၶဝ်ႈယႃႇၵူႉတႄႉတႄႉၼႆႉ ပေႃးပိူၼ်ႈႁဵတ်းဢုၼ်ႇ ပေႃးၵိၼ်မိူဝ်ႈဢုၼ်ႇၼႃႇ မၼ်းဝၢၼ်။ ဝေလႃးၶဝ်ႈယႃႇၵူႉမိူင်းႁဝ်းႁဵတ်း မၼ်းၽိတ်းသဵင်ႈသဵင်ႈဢႃႈ မၼ်းပဵၼ်ၶဝ်ႈၼမ်ႉဢွႆႈၼႆႉၼႃႇ။ ဢဝ်ၶဝ်ႈမႃးႁုင်ၸွမ်းၼမ်ႉဢွႆႈ။ ပေႃးဝႃႈတၢင်းပွတ်းတူၵ်းၼႆႉၼႆႉ ယၢမ်ႈၵႂႃႇယူႇ မႃးတၢင်းပွတ်းတူၵ်း တၢင်းတွင်ႇၵျီး တၢင်းပွတ်းၸၢၼ်းၼၼ်ႉၼႆႉ ၶဝ်ႈယႃႇၵူႉၶဝ်ၼႆႉ မၼ်းၶႅင်ဝႆႉဢႃႈ။ မၼ်းၶႅင်ဝႆႉ။ ပိူၼ်ႈပေႃးႁဵတ်းဝႆႉဝၼ်းမိူဝ်ႈၼႆႉၼၼ်ႉၼႃႇ ထိုင်မိူဝ်ႈၸင်ႇတေလႆႈၵိၼ်ၼႃႇ။ ပေႃးၵတ်းပေႃးလၢင်ႈပေႃးယဝ်ႉ မၢင်ပွၵ်ႈဝႃႈ ႁဵတ်းၵၢင်ၼႂ်ၸဝ်ႉသေတႃႉၼႆၵေႃႈ ၵႃႈၸူဝ်ႈမၼ်းတေလႆႈယူႇၵၢင်ဝၼ်းပုၼ်ႉၼႃႇ မၼ်းလၢင်ႈၶႅင်ပေႃးယဝ်ႉ မၼ်းဢမ်ႇဢုၼ်ႇၼႃႇ မၼ်းၶႅင်ပေႃးယဝ်ႉ မၼ်းဢမ်ႇလႆႈၵိၼ်ၼႃႇ။ ပေႃးဝႃႈ ၼႆႉ ပေႃးတၢင်းပွတ်းဢွၵ်ႇၶူင်းၼႆႉ ပေႃးၶဝ်လူႇၶဝ်ႈယႃႇၵူႉၼႆၼႆႉ ၶဝ်တိုၼ်ႇၸဝ်ႉၸဝ်ႉဢႃႈ။ ၶဝ်တိုၼ်ႇၸဝ်ႉၸဝ်ႉဢေႃႈ ၵေႃႈၼႅတ်ႈၼိုင်ႈၼႆႉ ယဝ်ႉၵေႃႈဢဝ်ၶဝ်ႈဢွႆႈ ဢဝ်ၼမ်ႉဢွႆႈသႂ်ႇ ဢဝ်မၢၵ်ႇပၢဝ်ႉသႂ်ႇ။ ပေႃးဝႃႈမၼ်းတိုၵ်ႉမႆႈမႆႈႁွၼ်ႉႁွၼ်ႉယူႇၼႆႉ ၶဝ်ၵေႃႈၵၢပ်ႈၽြႃး ၵၢၼ်မၼ်းယင်းတိုၵ်ႉဢွၵ်ႇဢေႃႈ။ ပေႃးပဵၼ်ၼၼ်ယဝ်ႉၼႆႉ ပေႃးလႆႈလူႇပၼ်ၽြႃးယဝ်ႉၼႆႉ ပေႃးပူႇသိၼ် ၼၢႆးသိၼ်ၶဝ် ပိူၼ်ႈၵမ်သိၼ်ၼႆလႄႈ ပိူၼ်ႈဝႆႈၽြႃးယဝ်ႉၼႆၵေႃႈ ပိူၼ်ႈဢဝ်မႃးလူႇ ပိူၼ်ႈတိုၵ်ႉဢဝ်ဢၼ်ဢုၼ်ႇဢုၼ်ႇမၼ်းၼၼ်ႉၼႃႇ ပေႃးၵတ်းၼႆ ပိူၼ်ႈလူႇ ဢဝ်မႆႈမႆႈႁွၼ်ႉႁွၼ်ႉမၼ်းၼၼ်ႉၼႃႇ။ ပေႃးၵေႃႉလႂ်လုၵ်ႉၸဝ်ႉၵေႃႈ လႆႈၵိၼ်ဢၼ်ဢုၼ်ႇၼၼ်ႉၼႃႇ၊ ပေႃးၵေႃႉလႂ်ၶၢၼ်ႉလုၵ်ႉၵေႃႈ လႆႈၵိၼ်ဢၼ်ၵတ်းၼၼ်ႉၼႃႇ၊ ဢၼ်လၢင်ႈၼၼ်ႉၼႃႇ၊ မၼ်းမီးၶိင်ႇမၼ်းၼႃႇ ဢုၼ်ႇဢုၼ်ႇ ၼူၼ်းၼူၼ်း မၼ်းၶႅင်ၵႃႈလၢင်ႈၼၼ်ႉၶႃႈ။ မၼ်းမိူၼ်ၼင်ႇ တီႈဢၼ်တၢင်းၵမ်ႈၼမ် တၢင်းပွတ်းတူၵ်းၶဝ်ႁဵတ်းၼႆႉ မၼ်းၶႅင်။ ၵေႃႈလႆႈႁႂ်ႈမႃးလူႇ 49 ၵွၼ်ႈၼႆဝႃႇ၊ ၵွၼ်ႈယႂ်ႇဝႃႈယႂ်ႇဢႃႈ။ ၵမ်မွၵ်ႈၵႃႈၽႃႇမိုဝ်းၵွၼ်ႇၼႃႇ၊ ႁဝ်းၵိၼ်ၵေႃႈဢမ်ႇသဵင်ႈၵွၼ်ႇၼႃႇ။ တီႈတႄႉမၼ်းဢမ်ႇၸႂ်ႈ ၶဝ်ႈယႃႇၵူႉဢၼ်ဝႃႈၼႆႉ မၼ်းပဵၼ်ၶဝ်ႈယႃႈၶူးၼႆႉၼႃႇ။ ယႃႈၶူးဢၼ်ဝႃႈၼႆႉ မၼ်းပဵၼ်ၶဝ်ႈၼမ်ႉၼူမ်းဢႃႈ၊ မၼ်းဢမ်ႇၸႂ်ႈပဵၼ်ၶဝ်ႈယႃႇၵူႉ မိူၼ်ၼင်ႇဢၼ်ႁဝ်းဢွၼ်ၵၼ်ႁဵတ်းၼႂ်းမိူင်းတႆး ၵမ်ႈၼမ်ႁဵတ်းၼႆႉ မၼ်းပဵၼ်ၶဝ်ႈၼမ်ႉဢွႆႈၼႃႇ၊ ဢမ်ႇၸႂ်ႈပဵၼ်ၶဝ်ႈယႃႇၵူႉ။ တီႈတႄႉၼႆႉ တႆးႁဝ်းသမ်ႉဝႃႈ ႁွင်ႉပဵၼ်ၶဝ်ႈယႃႇၵူႉၼႆၼႃႇ။ ဝေလႃး ပေႃးဝႃႈၵမ်း တႄႉတႄႉၼႆႉ မၼ်းပဵၼ်ယႃႈၶူးၼၼ်ႉၼႃႇ။ မၼ်းပွင်ႇဝႃႈႁိုဝ်လႃႇ၊ မၼ်းပဵၼ်ၶဝ်ႈၼမ်ႉၼူမ်းဢႃႈ။ ပိူၼ်ႈႁုင်ၸွမ်းၼမ်ႉၼူမ်း မိူၼ်ၶဝ်ႈလႅဝ်ၼၼ်ႉၼႃႇ။ ပိူၼ်ႈႁုင်ၸွမ်းၼမ်ႉၼူမ်းဢႃႈ။ မိူဝ်ႈတိုၵ်ႉပဵၼ်ၶဝ်ႈမႂ်ႇ ဢဝ်ၶဝ်ႈမႂ်ႇမႃးၸိူင်ႉၼၼ်၊ ၶဝ်ႈတိုၵ်ႉဢွၵ်ႇၼမ်ႉၼူမ်းၸိူင်ႉၼၼ် မၼ်းၶႅၼ်းလီၵိၼ်ဝႃႈ။ ၶဝ်ႈမႂ်ႇ ၶဝ်ႈဢူႈ ၶဝ်ႈတိုၵ်ႉဢွၵ်ႇႁူဝ်ပိုင်းမၼ်းၼႃႇ။ ဢဝ်မႃးၼိုင်ႈ ဢဝ်မႃးတူမ်ႈၸွမ်းၼမ်ႉၼူမ်း လေႃးၼမ်ႉ။ မၢင်ၵေႃႉၵေႃႈ သႂ်ႇၼမ်ႉၽိုင်ႈ မီးၼမ်ႉ တူမ်ႈလေႃးၼမ်ႉၽိုင်ႈ တူမ်ႈလေႃးၼမ်ႉၼူမ်း၊ မၢင်ၵေႃႉဢမ်ႇၸိူၵ်ႈၼမ်ႉၽိုင်ႈ တူမ်ႈလေႃးၼမ်ႉၼူမ်း။ ၼႆႉႁွင်ႉဝႃႈ ၶဝ်ႈယႃႇၵူႉ မိူၼ်ၶဝ်ႈလႅဝ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ပဵၼ်ၶဝ်ႈယႃႇၵူႉ။ ၽြႃးပဵၼ်ၸဝ်ႈႁဝ်း ၵိၼ်ယူႇ 49 ဝၵ်ႉဢႃႈ။ ပေႃးတေဝႃႈၼႆ ၽြႃးပဵၼ်ၸဝ်ႈႁဝ်းၵေႃႈ မိူၼ်ၵူၼ်းႁဝ်းၼႆႉၵူၺ်းၼႃႇ၊ မၼ်းၵေႃႈဢမ်ႇၸႂ်ႈဝႃႈ ယႂ်ႇလူင်လူင် ပဵၼ် 10 သွၵ်ႇ 20 သွၵ်ႇ ဢမ်ႇၸႂ်ႈ။ မိူၼ်ၵူၼ်းႁဝ်းၸိူင်ႉၼႆၵူၺ်း။ ပေႃးပဵၼ်ၼၼ်ၼႆ ပေႃးတေဢဝ်မိူၼ်ၼင်ႇႁဝ်းဝႃႈ 49 ၵွၼ်ႈမႃးၼႆ ဢူဝ်ႈ ၵိၼ်သွင်သၢမ်ၵွၼ်ႈၵေႃႈ ပေႃးဢိမ်ႇမူတ်းၼႃႇ။ ၽြႃးပဵၼ်ၸဝ်ႈ ဢမ်ႇၵိၼ်လႆႈၼင်ႇၵဝ်ႇ ပဵၼ် 49 ၼၼ်ႉ။ တီႈတႄႉမၼ်းၼႆႉ ဝၵ်ႉၵိၼ်ယူႇ 49 ဝၵ်ႉဝႃႈ။ ပေႃး 49 ဝၵ်ႉ ၶဝ်ၵေႃႈသဵင်ႈယဝ်ႉဝႃႈ။ ၼႂ်းၵွၵ်းၶမ်းၼၢင်းသုၸရႃႇမႃးလူႇၼၼ်ႉ ႁဝ်းဝႃႈ ၶဝ်ႈယႃႇၵူႉ ဢွၼ်တၢင်းၽြႃးပဵၼ်ၸဝ်ႈႁဝ်း တေလႆႈပဵၼ်ပုတ်ႉထလႄႈ သမ်ႉပွၵ်ႈၶိုၼ်းမႃးသုင်းၵိၼ်ၶဝ်ႈယႃႇၵူႉၼၼ်ႉ။ ဢၼ်ၼၼ်ႉ 49။ ဢၼ်ၼၼ်ႉၼႃႇ ၶဝ်ဝႃႈ ၶဝ်ႈဝူင်ႈလႅဝ် ၶဝ်ႈသင် ဢၼ်ၶႅင် ဢၼ်သင်ၸိူဝ်းၼၼ်ႉ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ဢၼ်ႁဝ်းဝႃႈၼၼ်ႉ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈဝူဝ်းၼႆႉ မၼ်းပေႃးယၢဝ်းမႃး မွၵ်ႈၵႃႈၼႆႉ မၼ်းၼႆႉ ၵေႃႈမၼ်းတေယၢဝ်းဢႃႈ တီႈတႄႉ။ ႁဝ်းဝႃႈ ဝူဝ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ မၼ်းၵေႃႈၸိူၵ်ႈၵိၼ်ဢႃႈ ဢၼ်ယိူဝ်ႈယႃႈ ဢၼ်ၶဵဝ်ၼၼ်ႉ။ ပေႃးၶၢဝ်းယၢမ်း လႅင်ႉမႃး ၶၢဝ်းယၢမ်း မီးယိူဝ်ႈမီးယႃႈမႃး ၸိူင်ႉၼႆၼႆႉ ပိူၼ်ႈလႄႇၵႂႃႇႁႃသိုဝ်ႉၸွမ်း တီႈမၼ်းမီးယိူဝ်ႈမီးယႃႈၼၼ်ႉ ဢဝ်မႃးဢွႆႇ ၸွမ်းထိူၼ်ႇ ၸွမ်းထုင်ႉပူင်းထုင်ႉသင် မၼ်းမီးယႃႈဢွၵ်ႇသေႇသေႇၼၼ်ႉ ပိူၼ်ႈၵေႃႈဢဝ်မႃးၶၢႆပၼ်ၵၼ်။ ဝူဝ်းၼႆႉ မၼ်းသမ်ႉၸိူၵ်ႈၵိၼ်မဵဝ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးဢဝ်ၸႂ်ဝူဝ်းဝႃႈၼႆႉ မၼ်းႁၼ်ယိူဝ်ႈႁၼ်ယၢင်ႈ ၶႂ်ႈၵိၼ်တိၵ်းတိၵ်းဢႃႈ။ မၼ်းဢမ်ႇမီးဝႃႈဢိမ်ႇဢႃႈ။ မၼ်းတိုၼ်းၵဵဝ်ႇထိုင်ဝၼ်းထိုင်ဝၼ်းၼႃႇ ပွႆႇလႆႈလူး။ ဝူဝ်းၵႂၢႆးၼႆႉ မၼ်းယူႇၼိမ်လူး။ ၵဵဝ်ႇတိၵ်းတိၵ်း ၵိၼ်တိၵ်းတိၵ်း ပေႃးၵိၼ်ၵိၼ်ယဝ်ႉၵေႃႈ မၼ်းတေတၢင်ႇၼင်ႇလႂ် ပေႃးၵိၼ်ယဝ်ႉ လူဝ်ႇၶီႈဢွၵ်ႇ ယဵဝ်ႈဢွၵ်ႇတိၵ်းတိၵ်းၼႃႇ။ ပေႃးဢဝ်ၸႂ်ဝူဝ်းဝႃႈၼႆႉ ဢမ်ႇယဝ်ႉဢႃႈ။ မိူဝ်ႈႁဝ်းတေၼၼ်ႉ မၼ်းဢဝ်မၼ်းဢွၵ်ႇၶၢဝ်းတၢင်းယဝ်ႉၼႆၸိုင် ႁဝ်းၵေႃႈႁူႉတူဝ်ႁူႉၸႂ်ႁဝ်းလီယဝ်ႉၼႃႇ။ ပွင်ႇဝႃႈသင်လႃႇ၊ ပွင်ႇဝႃႈ လွင်ႈတၢင်းႁၼ်ၽိတ်းဝူၼ်ႉၽိတ်း မၼ်းမိူၼ်ဝူဝ်းသွင်တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၽႂ်တီႈလႂ် ပဵၼ်ႁဝ်းၼႆႉသေ ဢၼ်တီႈႁဝ်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းမိူၼ်ဝူဝ်းဝႃႈ။ ပေႃးမၼ်းႁၼ်ယိူဝ်ႈႁၼ်ယႃႈ ႁႂ်ႈၵိၼ်တိၵ်းတိၵ်း၊ ႁၼ်ၼမ်ႉၵေႃႈ ႁႂ်ႈၵိၼ်တိၵ်းတိၵ်းၼၼ်ႉၼႃႇ၊ မၼ်းပဵၼ်ထုင်းသၢင်မၼ်းၼေႃႈ။ ၵူၺ်းၵႃႈ ၵူၼ်းတႃႇတေႁေႃႈမၼ်းၼႆႉ မၼ်းၵေႃႈႁူႉၼႃႇဝႃႈ ၶၢဝ်းယၢမ်းၼၼ်ႉ မၼ်းတေၵႂႃႇၼႆႉ ၶၢဝ်းတၢင်းမွၵ်ႈၵႃႈႁိုဝ် မွၵ်ႈ 2 ၸူဝ်ႈမူင်းၼႆႉ 3 ၸူဝ်ႈမူင်းၼႆႉ ၸိူင်ႉၼႆ မၼ်းၵေႃႈပၼ်ဝူဝ်းၵိၼ်ၼမ်ႉလီလီ၊ ပၼ်ဝူဝ်းၵိၼ်ယိူဝ်ႈၵိၼ်ယႃႈလီလီ။ ပေႃးၶၢဝ်းယၢမ်းမိူဝ်ႈမၼ်းၵိၼ်ယဝ်ႉ မၼ်းၵေႃႈထၢႆၸွမ်းၼၼ်ႉၼႃႇ၊ ပေႃးမၼ်းဢွၵ်ႇဢဝ်ၵေႃႈ ထၢႆၸွမ်းတႃၸွမ်းတၢင်းၼၼ်ႉၼႃႇ။ ၵေႃႈလႄႈ ပေႃးဢဝ်ၸႂ်ဝူဝ်းဝႃႈ ဢမ်ႇလႆႈၼႃႇ၊ ယၢမ်ႈၵိၼ်ၼမ်ႉၵမ်ႉၵိၼ်သင်ၸိူင်ႉၼႆၼႃႇ။ ႁၼ်ယိူဝ်ႈႁၼ်ၼမ်ႉၼႆႉ ဢမ်ႇၵႃႈႁိုဝ်ဝႃႈ၊ ပေႃးႁၼ်ၵေႃႉႁၼ်ၵူႈမၼ်းၼႆႉ ၶႅၼ်းဝႆးၼႃႇဝႃႈ၊ ပေႃးဢမ်ႇထိင်းၼႆ ယၢပ်ႇဝႃႈယၢပ်ႇဝႃႈ။ ပေႃးမၼ်းႁၼ်ၵေႃႉႁၼ်ၵူႈမၼ်းၼၼ်ႉ မၼ်းၶႂ်ႈသိုပ်ႇၵႂႃႇဝႃႈ ဝူဝ်းၼၼ်ႉ။ ၸွင်ႇဝႃႈ တီႈလႂ်ဢဝ်သၢႆၸိူၵ်ႈ တူၺ်းလွၵ်းပိူၼ်ႈၶပ်းဝူဝ်းၼၼ်ႉ ဢဝ်သၢႆၸိူၵ်ႈဝႆႉမတ်ႉဝႆႉသွင်တူဝ်ၼႃႇ၊ ဝႆႉၵႂႃႇမႃးၸူႉဝႆႉတီႈမိုဝ်းၶွၼ်ၼိုင်ႈ။ မၢင်ၵေႃႉ မၼ်းမိုတ်ႈၽၢႆႇသၢႆႉၵေႃႈ ဢဝ်မႃးၽၢႆႇသၢႆႉ၊ မိုတ်ႈၽၢႆႇၶႂႃၵေႃႈ ဢဝ်မႃးၽၢႆႇၶႂႃ။ မၢင်ၵေႃႉၸႂ်ႉ ၵမ်ႈၼမ်ၸႂ်ႉၽၢႆႇသၢႆႉၼႆၵေႃႈ ဢဝ်ၸိူၵ်ႈၼၼ်ႉမႃးၽၢႆႇၶႂႃ၊ ဢဝ်ၶွၼ်ႉယႃႉဝႆႉၽၢႆႇသၢႆႉ။ မၢင်ၵေႃႉသမ်ႉၸႂ်ႉၽၢႆႇၶႂႃၼႆၵေႃႈ ၸိူၵ်ႈၼၼ်ႉယႃႉဝႆႉၽၢႆႇသၢႆႉ၊ ဢဝ်ၶွၼ်ႉၼၼ်ႉထိင်းဝႆႉၽၢႆႇၶႂႃ ဝႃႈလီလီၼႆ။ ပေႃးႁၼ်ယိူဝ်ႈႁၼ်ယႃႈ မၼ်းတေ ႁၢင်မၼ်းသၼ်ႇတိတ်းတိတ်းလွတ်ႈလွတ်ႈၼႆ ၶႂ်ႈၵိၼ်ဢဝ်ၼႃႇ၊ သဵင်ႁွင်ႉမီးမႃးလူး ဢမ်ႇလႆႈ ဢမ်ႇလႆႈၵႂႃႇ ၶၢတ်ႈတိတ်းတိတ်းၼႃႇ။ တွၼ်ႈၼၼ်ႉ တေၵႂႃႇသဵၼ်ႈတၢင်းသိုဝ်ႈသိုဝ်ႈၼႆ လႆႈထိင်းတႄႉထိင်းၼႃႇ လူး ဝူဝ်းၼၼ်ႉ။ ပေႃးပွႆႇမၼ်း ပေႃးပွႆႇၸိူၵ်ႈမၼ်းတူၺ်းၼႃႇ မၼ်းၶိုတ်းၵမ်းလဵဝ်ဢႃႈ။ ပေႃးတေလဵဝ်ႉသၢႆႉလဵဝ်ႉၶႂႃ ႁဵတ်းႁၢႆႉဢႃႈ တေလႆႈဢဝ် ပေႃးတေလဵဝ်ႉသၢႆႉၼႆၵေႃႈ တေလႆႈတိုတ်ႉၸိူၵ်ႈၼႆႉ မႃးၽၢႆႇသၢႆႉဢဝ်၊ ပေႃးမၼ်းၵႂႃႇၼႆၵေႃႈ တေလႆႈဢဝ်ၶွၼ်ႉၶတ်းၸွမ်းၵၼ်ၼႃႇ။ ဝူဝ်းၼၼ်ႉ မၼ်းတေလႆႈၵႂႃႇ သမ်ႉတေလႆႈၽတ်ႉတူဝ်လႂ်ဢွၼ်တၢင်းၼႆၵွၼ်ႇၼႃႇ။ ၼႃႈတီႈၽတ်ႉၵႂႃႇ ၸပ်းတူဝ်မၼ်းၵေႃႈဢမ်ႇလႆႈၼႃႇ။ ပေႃးဝႃႈၽၢႆႇသၢႆႉၼႆ မၼ်းတေလႆႈၼႅတ်ႈၽတ်ႉဢၼ်ဝူဝ်းၽၢႆႇသၢႆႉဢွၼ်တၢင်းၼႃႇ။ ၸၢၼ်မႃးၵေႃႈ ပေႃးမၼ်းၵႂႃႇ ပေႃးၽတ်ႉဝူဝ်းၽၢႆႇသၢႆႉ ၸင်ႇတေၽတ်ႉဝူဝ်းၽၢႆႇၶႂႃ မၼ်းတေလႆႈတၢမ်းၵၼ်ၵႂႃႇၼၼ်ႉၼႃႇ။ ၵေႃႈၼႆ ပေႃးတေလဵဝ်ႉၵႂႃႇၼႆၵေႃႈ ႁဝ်းတေလႆႈတိုတ်ႉမႃးၽၢႆႇၶႂႃလႄႈ တေလႆႈၽတ်ႉဝူဝ်းၽၢႆႇၶႂႃလႄႈ ၶိုၼ်းၽတ်ႉဝူဝ်းၽၢႆႇသၢႆႉ ႁဵတ်းၸိူင်ႉၼႆ မၼ်းတေလႆႈၵႂႃႇလႄႈ။ ၵေႃႈၼႆ ပေႃးတေၵႂႃႇသဵၼ်ႈတၢင်းသိုဝ်ႈသိုဝ်ႈ ဝႆႉဝၢင်းၸႂ်ဢဝ်ၼႆ ဝႆႉဝၢင်းၸႂ်ၼႃႇ။ တွၼ်ႈၼၼ်ႉ တေၵႂႃႇသိုဝ်ႈသိုဝ်ႈၵေႃႈ ယင်းတေလႆႈထိင်းၵွၼ်ႇ။ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉမၼ်းဝႃႈ ၽြႃးပဵၼ်ၸဝ်ႈဝႃႈ ပေႃးဢဝ်ၸႂ်ပေႃးဝႃႈၼႆ မၼ်းယၢပ်ႇၵေႃႈဝႃႈ မၼ်းၶႂ်ႈၵိုတ်း ၶႂ်ႈလိုဝ်ႈ ၶႂ်ႈသဝ်းတိၵ်းတိၵ်းဢႃႈ တူၺ်းလူး။ ၵိၼ်တီႈၼိုင်ႈ ၸပ်းတီႈၼိုင်ႈ ၵိၼ်တီႈၼိုင်ႈ ၸပ်းတီႈၼိုင်ႈ တိၵ်းတိၵ်းလူး။ ပေႃးဢမ်ႇႁူႉၸၵ်း ပွၵ်ႈႁေႃပွၵ်ႈႁိူၼ်းၼႆ ပေႃးပွႆႇလႆႈၼႂ်းထိူၼ်ႇၼႂ်းပႃႇၼႆႉ ဢႅဝ်ႇလႄႈ ဢၼ်ၸႃႉပိူၼ်ႈၵႂႃႇပွႆႇထိူၼ်ႇပွႆႇပႃႇၼႆႉ ပေႃးလႆႈဢဝ်သၢႆၸိူၵ်ႈမတ်ႉဝႆႉၼၼ်ႉၼႃႇ မၢင်ပွၵ်ႈၵႂႃႇပွႆႇပဵၼ် 4-5-6 လိူၼ်ၼႆ လႆႈၵႂႃႇၸွမ်းမႃးၵွၼ်ႇၼေႃႈ။ ပေႃးယူႇၸွမ်းဝၢၼ်ႈၸွမ်းၶူင်ၼႆ မၼ်းထၢင်ႇႁၢင်ႈလႆႈၵိၼ်ၼေႃႈ။ ယိူဝ်ႈယႃႈၼၼ်ႉ ပေႃးပွႆႇၸွမ်းထိူၼ်ႇၸွမ်းၽႃႇ ယိူဝ်ႈယႃႈမၼ်းတိုၵ်ႉဢွၵ်ႇၵေႃႈ ၶဝ်ၵိၼ်ၵေႃႈ မၼ်းတေပီးၼၼ်ႉၼႃႇ။ မၼ်းပဵၼ်ၼၼ်ၼႃႇ ပေႃးဢဝ်ၸႂ်ပေႃးဝႃႈ ပေႃးဢဝ်ၵေႃႉမၼ်းဝႃႈၼႆ ပေႃးမၼ်းႁၼ်ၵေႃႉႁၼ်ၵူႈ ၶႂ်ႈၵိုတ်းတိၵ်းတိၵ်းဢႃႈ၊ ႁၼ်ၵေႃႉႁၼ်ၵူႈၸိူဝ်းလႃႇ ယိူင်ႈၵၼ်ၼၼ်ႉၼႃႇ။ မၼ်းၵေႃႈယင်းလုၵ်ႉၵေႃႉၵဝ်ႇ လူဝ်ႇလုၵ်ႉဢိတ်းၼိုင်ႈ၊ မၼ်းၵေႃႈယင်းၼိူဝ်ၵေႃႉၵဝ်ႇ လူဝ်ႇၼိူဝ်ဢိတ်းၼိုင်ႈ၊ မၼ်းၵေႃႈယင်းၽိုၼ်ႉၵေႃႉၵဝ်ႇ လူဝ်ႇၽိုၼ်ႉဢိတ်းၼိုင်ႈ။ ဢၼ်ၼၼ်ႉ မၼ်းလီယိူင်ႈ၊ မၼ်းလီယိူင်ႈၸိူဝ်းလႃႇ၊ လီယိူင်ႈဝႃႈ ပိူၼ်ႈၵေႃႈႁဵတ်းလႆႈ၊ ပိူၼ်ႈယင်းၼိူဝ်ၽိုၼ်ႉတူၵ်း၊ ပိူၼ်ႈတၢင်ႇသုင်ဝႃႈ ပိူၼ်ႈတၢႆၼင်ႇၵဝ်ႇ၊ ဢၼ်ၼၼ်ႉ လီယိူင်ႈယူႇ။ ဢမ်ႇၸႂ်ႈဝႃႈ လီယိူင်ႈတင်းသဵင်ႈၼႆႉ ဢမ်ႇၸႂ်ႈၼင်ႇၵဝ်ႇ။ မဵဝ်းလွင်ႈတၢင်းၶတ်းၸႂ်ၼႆႉ ဢမ်ႇလီယိူင်ႈ၊ ၵွပ်ႈပိူဝ်ႈမၼ်းမီးလွင်ႈတၢင်းသိုပ်ႇၶၢဝ်းတၢင်းၵႂႃႇၼႆႉ ပေႃးသိုပ်ႇၵႂႃႇ ပိူၼ်ႈယင်းမိူဝ်းလႆႈယူႇ။ ၶၢဝ်းယၢမ်းမိူဝ်ႈပိူၼ်ႈၵိုတ်းၼႆႉ ၶဝ်ယင်းဢမ်ႇၵိုတ်းလႆႈယင်းလႄႈ ဢၼ်ၼၼ်ႉလႆႈလီယိူင်ႈ။ ပေႃးႁဝ်းမီးႁႅင်းပေႃးတႃႇတေသိုပ်ႇၵႂႃႇၼႆႉ ယိူင်ႈဢၼ်လွင်ႈဢၼ်ၼႆႉတႄႉ ဢမ်ႇၽိတ်း။ ယင်းပႆႇထၼ် ပႆႇတၼ်းထိုင်တီႈဢၼ်ႁဝ်းယိူင်းဢၢၼ်းၵႂႃႇတိူဝ်ႉၼႆႉ ပေႃးၵိုတ်းယဝ်ႉ ပေႃးၼိုင်ယဝ်ႉ ပေႃးၽိုၼ်ႉယဝ်ႉ ပေႃးလုၵ်ႉၵႂႃႇလုၵ်ႉမႃးယဝ်ႉၼႆႉ ဢၼ်ၼၼ်ႉဢမ်ႇလီယိူင်ႈဝႃႈ။ ပေႃးႁၼ်ၵေႃႉႁၼ်ၵူႈမၼ်းၸိူင်ႉၼၼ်ၼႆႉ ဢမ်ႇလီယိူင်ႈဝႃႈ။ ယိူင်ႈမဵဝ်းၼၼ်ႉ မၼ်းပဵၼ်ယိူင်ႈၽိတ်းဝႃႈ။ မၼ်းတေပဵၼ်ဢၵျၢင်ႉပႅတ်ႈဝႃႈ။ ဢၼ်မဵဝ်းလီယိူင်ႈၵေႃႈ လီယိူင်ႈၼင်ႇၵဝ်ႇ၊ မဵဝ်းဢမ်ႇလီယိူင်ႈၵေႃႈ လီယိူင်ႈၼၼ်ႉၼႃႇ။ ၵေႃႈလႆႈဢဝ်မၢၵ်ႇလေႃႉ ပေႃးဝႃႈၼႆၵေႃႈ သမ်ႉဢမ်ႇလႆႈဝႃႈ။ ပေႃးဢဝ်မၢၵ်ႇလေႃႉမၼ်း ဢဝ်သတိၵႂႃႇ ၵိုၵ်းၸပ်းၸွမ်းမၢၵ်ႇလေႃႉၼႃႇ၊ ပေႃးဢဝ်သတိႁႅင်းပူၼ်ႉၵေႃႈ ၵႂႃႇၸွမ်းၸဵပ်းၼႆႉ ၵႂႃႇၸွမ်းဢႃႇယုင်ႇတီႈမၼ်းပဵၼ်ယူႇၼႆႉ ၼၼ်ႉမၼ်းၶဵင်ႈၼႃႇ မၼ်းၼၼ်ႉသမ်ႉ မၼ်းႁူႉၸႂ်ဝူဝ်းလႆႈၼႃႇ။ ၸဝ်ႈမၼ်းၼႆႉ ဢမ်ႇႁူႉဢႃႈ။ ဢၼ်ၼႆႉသမ်ႉ ဢဝ်ဝူဝ်းဝႃႈၵႂႃႇၼႆၼၼ်ႉ တီႈတႄႉ ဢၼ်ထိင်းဝူဝ်းသမ်ႉ ပဵၼ်ၸဝ်ႈမၼ်းၼေႃႈ၊ ၸဝ်ႈမၼ်းသမ်ႉ ဢမ်ႇႁူႉဢႃႈ။ သမ်ႉဢဝ်ဝႆႉၸႂ်ဝူဝ်းၼႆႉ ယူႇၸွမ်းမၢၵ်ႇလေႃႉမၼ်းၼႆလႄႈ ဝူဝ်းၵႂႃႇတၢင်းလႂ်ၵေႃႈ ၵႂႃႇတၢင်းၼၼ်ႉၵႃႈၼႆႉ ပေႃးၸိူင်ႉၼၼ် မၼ်းဢမ်ႇသၢင်ႇထုၵ်ႇဢႃႈ၊ မၼ်းဢမ်ႇတၼ်းႁူႉၼႃႇ။ ပေႃးၵႂႃႇ မိူဝ်ႈယင်းတိုၵ်ႉၵႂႃႇသဵၼ်ႈတၢင်းလီလီယူႇတႄႉၵေႃႈ ၵႂႃႇလႆႈလူမ်လူမ်ယူႇ။ ၵမ်းၼႆႉ ပေႃးၵႂႃႇတူၵ်းလုၵ်းတူၵ်းဢုင်ႇမႃး ၶလိၵ်ႉၶယၵ်ႉမႃး ၶႂ်ႈၼႃႇမႃး ၶႂ်ႈလိူဝ်ၸႂ်မႃး သဵင်ႁွင်ႉၶႂ်ႈဢွၵ်ႇမႃး ၵွပ်ႈပိူဝ်ႈဝႃႈ မၼ်းလႆႈတင်ႈလၵ်းဝႆႉၼၼ်ႉၼႃႇ။ ၵွပ်ႈပိူဝ်ႈ ပေႃးမၼ်းဢဝ်ဢႃႇယုင်ႇၸႂ်ဝႆႉတီႈမၢၵ်ႇလေႃႉၼႆႉ တႃႇမၼ်းတေသၢၼ်ၼႆႉ မၼ်းဢမ်ႇသၢၼ်၊ မၼ်းတေၼႃႇၶိုၼ်ႈတိၵ်းတိၵ်းဢႃႈ။ ပိူၼ်ႈၸင်ႇလႆႈႁွင်ႉဝႃႈ မၼ်းၶဵင်ႈပူၼ်ႉဝႃႈၼၼ်။ ပေႃးသတိႁႅင်းၼႃႇၵေႃႈ ၶဵင်ႈပူၼ်ႉတီႈၼႃႇဝႃႈ။ ပေႃးသမႃႇထိႁႅင်းၼႃႇၼႆၵေႃႈ သမ်ႉယွၼ်ႇယၢၼ်းပူၼ်ႉတီႈဝႃႈ ပေႃးဢဝ်ၸႂ်ဝူဝ်းဝႃႈ။ ၵေႃႈလႄႈ ပေႃးယူႇၼႂ်းသဵၼ်ႈတၢင်းသၢႆၵၢင်ၼႆႉ ႁွင်ႉဝႃႈ မၸ်ႉၸျိမပတိပတႃႇၼၼ်ႉ ဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းဝႃႈ။ ၵူၺ်းၵႃႈ ၵူၼ်းႁေႃႈမၼ်းၼႆႉ ႁၢင်ႈႁႅၼ်းလေႃႉလဵပ်ႈလွႆးယဝ်ႉ၊ မီးဝူဝ်းလဵပ်ႈလွႆးယဝ်ႉ၊ တူဝ်ၸဝ်ႈၵဝ်ႇၵေႃႈ ၶိုၼ်ႈၶီႇလီလီယဝ်ႉ။ ၵူၺ်းၵႃႈ တၢင်းယိူင်းဢၢၼ်း ဢၼ်တေၵႂႃႇၼၼ်ႉ တေၵႂႃႇဝၢၼ်ႈလႂ် တေၵႂႃႇမိူင်းလႂ် သမ်ႉတေၸႂ်ႉၶၢဝ်းယၢမ်းၵႃႈႁိုဝ်ၼႆ မၼ်းႁူႉ။ မိူၼ်ႁဝ်းမႃးၼင်ႈတၢင်းၼႆႉ ပဵၼ်ႁိုဝ်ၵေႃႈယဝ်ႉ တေဢမ်ႇဢဝ်ၸႂ်ဝူဝ်းဝႃႈ၊ ပဵၼ်ႁိုဝ်ၵေႃႈယဝ်ႉ လေႃႉႁဝ်းၶႅမ်ႉယဝ်ႉ၊ ႁဝ်းလူဝ်ႇပဵၼ်ၵေႃႉထိင်းမၼ်းၼႆလႄႈ ၵႂႃႇလီလီၵူၺ်း။ လူဝ်ႇဢဝ်သၢႆၸိူၵ်ႈထိင်းဝႆႉလီလီ၊ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉ ထိင်းၸတ်း ၸၵ်းဝႆႉလီလီ မတ်ႉဝႆႉလီလီ ႁွမ်ႁႅင်းဝႆႉလီလီ။ ၵမ်ႈပေႃးႁႅင်းဢူၼ်ႈၵေႃႈ မၼ်းတိုၼ်း ႁဝ်းတေပႂ်ႉၶီႇတူၵ်းလေႃႉၼၼ်ႉၼႃႇ ၸင်ႇဝႃႈ ႁွမ်ႁႅင်းဝႆႉလီလီ။ ယဝ်ႉၵေႃႈ ယၢပ်ႇၶွၼ်ႉဝႆႉၶႅမ်ႉၶႅမ်ႉ၊ ယႃႇပေဢဝ်ၶွၼ်ႉၼၼ်ႉၽတ်ႉ ယဝ်ႉၵေႃႈ မၼ်းႁၵ်းၼၼ်ႉ၊ ဢဝ်ၶွၼ်ႉၶႅမ်ႉၶႅမ်ႉ ၶွၼ်ႉလီလီ။ တေႃႈလဵဝ် ပိူၼ်ႈၶိုၼ်ႈၶီႇဝူဝ်းၼႆႉ တိုၼ်းမီးၶွၼ်ႉၵူႈၵေႃႉ။ တွၼ်ႈၼၼ်ႉ ပိူၼ်ႈၶီႇၸၢင်ႉၵေႃႈ ယင်းမီးယူႇလူး။ မဵဝ်းသတ်ႉတဝႃႇမႃးၼႆႉ မၼ်းၼူၵ်ႇၼႃႇ၊ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းႁဝ်းၼႆႉ မၼ်းၼူၵ်ႇၼႃႇၼႃႇ။ မၼ်းၵေႃႈပဵၼ်သတ်ႉတဝႃႇဢၼ်ၼိုင်ႈၵူၺ်းၼႃႇ၊ မၼ်းဢမ်ႇပိူင်ႈသင်ၼေႃႈ။ ၼႂ်းတူဝ်ဝူဝ်းတူဝ်ၵႂၢႆး တူဝ်ၵူၼ်းၼႆႉၵေႃႈ မၼ်းပဵၼ်တူဝ်သတ်ႉတဝႃႇၵူၺ်းၼႃႇ၊ ပေႃးတေမႃးတႅၵ်ႈ ၼႆႉ မၼ်းလီၸႂ်လမ်ၼႃႇ။ ၵွပ်ႈပိူဝ်ႈသင်လႃႇ၊ သတ်ႉတဝႃႇၼႆႉ မၼ်းပဵၼ်ၸဵတ်းဝႃႈ၊ ၸဵတ်းၸိူဝ်းၵႃႈ မီးထၢတ်ႈလိၼ်ၼမ်ႉလူမ်းၾႆးဝႃႈ ပဵၼ်သီႇ၊ ယဝ်ႉၵေႃႈ မီးႁူႉၸၵ်းတုၵ်ႉၶသုၶဝႃႈ ပဵၼ်သွင် ပဵၼ်ႁူၵ်း။ မီးၸႂ်ႁၵ်ႉတူဝ်ၵူဝ်တၢႆမိူၼ်ၵၼ်ယူႇဝႃႈ။ ဝူဝ်းၵေႃႈမီးယူႇဝႃႈ၊ မၼ်းၵေႃႈႁၵ်ႉတူဝ်ၵူဝ်တၢႆမၼ်းဝႃႈ၊ ပေႃးမၼ်းတေတၢႆၵေႃႈႁူႉ မၼ်းၵေႃႈႁၵ်ႉတူဝ်မၼ်းဝႃႈ၊ ၼမ်ႉႁူၼမ်ႉတႃပေႃးဢွၵ်ႇၵေႃႈဝႃႈ ဝူဝ်းၵႂၢႆးၼၼ်ႉ ပေႃးဝႃႈမၼ်းတေၶႃႈတေႁႅမ်မၼ်းၼႃႇ၊ ပေႃးမၼ်းတေတၢႆၼၼ်ႉ ၵူၺ်းၵႃႈ မၼ်းဢမ်ႇမီးပိင်ႇၺႃႇဝႃႈ။ ၵူၼ်းႁဝ်းၼႆႉ ပေႃးမၼ်းဢမ်ႇမီးပိင်ႇၺႃႇ တႃႇတေႁႃဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼႆႉ ဢမ်ႇမီးလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ မၼ်းၵေႃႈဢမ်ႇပိူင်ႈ မိူၼ်ၼင်ႇဝူဝ်းၵႂၢႆးၼင်ႇၵဝ်ႇ မိူၼ်ၼင်ႇသတ်းတိရိတ်ႉသၢၼ်ႇၵူၺ်း။ ဝူဝ်းၵႂၢႆးမၢင်ၸိူဝ်ႉမၢင်လွင်ႈၼႆႉ ပိူၼ်ႈယင်းမီးပိင်ႇၺႃႇၵွၼ်ႇ။ ပေႃးပဵၼ်ဝူဝ်းၵႂၢႆးဢၼ်မီးပႃႇရမီႇၶဝ်ဝႃႈ ဢၼ်ပဵၼ်ၼေႃႇဢလွင်းတႄႉ ႁဝ်းတႄႉ ႁဝ်းဢမ်ႇႁတ်းၵႂႃႇတႅၵ်ႈၵႂႃႇၼိူင်းၼင်ႇၵဝ်ႇ။ မၼ်းမိူၼ်ၼင်ႇၼၼ်ဝႃႈ။ ယေႃးၼိသေႃးမၼသိၵႃႇရၼၼ်ႉ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉ ဢဝ်ပိင်ႇၺႃႇၼမ်းၼႃႈၼၼ်ႉ ဝႆႉၸႂ်မိူၼ်ၼင်ႇ ၵူၼ်းတီႈမၼ်းႁေႃႈၼႆႉ ႁွင်ႉဝႃႈ ယေႃးၼိသေႃးမၼသိၵႃႇရ ပွင်ႇၸႅင်ႈလႅင်းၸႂ် ၵၢၼ်ပၸ်ႉၸုပၼ်ႇ တီႈတူဝ်ၸဝ်ႈၵဝ်ႇႁဵတ်းယူႇၼႆႉ တေလႆႈထိင်းဝူဝ်း။ မိူဝ်ႈၶိုၼ်ႈၶီႇလေႃႉယဝ်ႉၼႆႉၵေႃႈ တေလႆႈထိင်းဝူဝ်းလီလီ။ လွင်ႈတၢင်းႁၼ် လွင်ႈတၢင်းဝူၼ်ႉၼႆႉ ပဵၼ်ၶေႃႈၼမ်လွင်ႈလိူဝ်ပိူၼ်ႈ။ ၸႂ်မၼ်းၼႆႉ မၼ်းမီးတီႈၸိူၵ်ႈလႄႈ မီးတီႈၶွၼ်ႉၼၼ်ႉၼႃႇ။ တူဝ်ၸဝ်ႈၵဝ်ႇၼႆႉ လူဝ်ႇပဵၼ်ၵူၼ်းၶိုၼ်ႈၶီႇလႄႈ ထိင်းႁႂ်ႈလႆႈၵူၺ်း။ ပေႃးထိင်းလႆႈယဝ်ႉၼႆၵေႃႈ မၸ်ႉၸျိမၼႆႉ မၼ်းႁွင်ႉဝႃႈ သဵၼ်ႈတၢင်းသၢႆၵၢင် ပိင်ႇၺႃႇ သီႇလ သမႃႇထိ ယဝ်ႉၵေႃႈ ဢထိထၢၼ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ႁၢင်ႈႁႅၼ်းၶိုၼ်ႈၶီႇလေႃႉၼႆႉၵေႃႈ ပေႃးဢမ်ႇပႆႇထိုင်ဝၢၼ်ႈ တီႈဢၼ်ႁဝ်းယိူင်းဢၢၼ်း တႃႇတေထိုင်ၼၼ်ႉၼႆႉၵေႃႈ ႁဝ်းတေဢမ်ႇၵိုတ်းၵႂႃႇလႆႈလႄႈ မၼ်းၵေႃႈဢမ်ႇတွင်ႉမႆႈၼင်ႇၵဝ်ႇဝႃႈ 2 ၸူဝ်ႈမူင်းၵူၺ်းလူး၊ 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်းၼႆႉ ဝူဝ်းၵေႃႈဢမ်ႇပႆႇတွင်ႉမႆႈတိူဝ်ႉ။ ပေႃးဝႃႈႁဝ်းပၼ်ၵိၼ်လီယဝ်ႉၼႃႇ ႁဝ်းႁူႉႁႅင်းမၼ်းလီယဝ်ႉၼႃႇ မိူၼ်ၵူၼ်းႁဝ်းၼႆႉ ၵၢင်ၼႂ်ၸဝ်ႉ ပေႃးၵိၼ်မႃးယဝ်ႉ လူဝ်ႇႁဵတ်းၵၢၼ် ႁဝ်းဝႃႈ ပေႃးၵိၼ်ဢိမ်ႇယဝ်ႉၼႆ လူဝ်ႇႁဵတ်းၵၢၼ်ၼႂ်းၶၢဝ်းယၢမ်း ၵေႃႈၶိုဝ်း ဢၼ်လူဝ်ႇႁဵတ်းၼၼ်ႉ 8 မူင်းၶဝ်ႈၵၢၼ် 12 မူင်းၵိုတ်းၼႆႉ ၵၢင်ၼႂ်ၸဝ်ႉ 4 ၸူဝ်ႈမူင်း ပေႃးၵိုတ်းယဝ်ႉ လူဝ်ႇၵိၼ်ၶဝ်ႈ။ တွၼ်ႈၼင်ႇၵူၼ်းႁဝ်းၼႆႉ ယင်းလူဝ်ႇလႆႈႁဵတ်းၵၢၼ်ဢဝ်တႃႇ 4 ၼႃႇထီႇ 4 ၸူဝ်ႈမူင်းၼႃႇ။ ဢၼ်ၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉ ယင်းဢမ်ႇထိုင်ၵၼ်ၼၼ်ႉၼႃႇ 2 ၸူဝ်ႈမူင်းၼႆႉ ၼမ်ၼမ်ၵေႃႈ 3 လႄႈ ဢဝ်ဢၼ်လႂ်တႄႉၵေႃႈလီ။ ၸင်ႇဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ၸႂ်ႁဝ်း ဢၼ်ၼႆႉ ႁဝ်းတႅၵ်ႈၼိူင်းၼႄသေ မိူၼ်ၼင်ႇဝႆႉၸႂ် မိူၼ်ၼင်ႇၵူၼ်းႁေႃႈလေႃႉဝူဝ်း ဢေႃႈ မၸ်ႉၸျိမပတိပတႃႇ ယေႃးၼိသေႃးမၼသိၵႃႇရ သဵၼ်ႈတၢင်းသၢႆၵၢင် ႁွင်ႉဝႃႈ ပိၺ်ႇၺႃႇ သီႇလ သမႃႇထိ ပိၺ်ႇၺႃႇ ဢဝ်ပိၺ်ႇၺႃႇၼမ်းၼႃႈ ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ ဢၼ်ဢဝ်ပိၺ်ႇၺႃႇၼမ်းၼႃႈၼႆႉ မၼ်းမိူၼ်ၼင်ႇၵူၼ်းဢၼ်ၶီႇလေႃႉလႄႈ ထိင်းၸိူၵ်ႈဝႆႉလႄႈ ယၵ်ႉၶွၼ်ႉဝႆႉ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပေႃးဝူဝ်းမၼ်းတေၵိုတ်းတေလိူဝ်ၼႆႉ ၵႂႃႇ မၼ်းၸႂ်ၶဵင်ႇၶဵင်ႇ ၶၢဝ်းယၢမ်းလိူဝ် ပေႃးဝႃႈႁိုဝ်လႃႇ မၼ်းတိတ်းၸပ်းၵပ်းလွင်ႈတူဝ်လွင်ႈၸႂ် တိတ်းၵပ်းၸပ်းလွင်ႈဢၼ်ပျေႃႇဢၼ်မူၼ်ႈသိူဝ်းသၢင်ႇၼၼ်ႉၼႃႇ။ မၼ်းဢမ်ႇၸႂ်ႈၶွင်ႁဝ်းတိူဝ်ႉ မၼ်းပဵၼ်ၶွင်ႁဝ်းတိူဝ်ႉ ၵႂႃႇတိၵ်းတိၵ်း။ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈတိူဝ်ႉ မၼ်းပဵၼ်လေႃႉဝႆႉဢႃႈ။ မၼ်းပဵၼ်လေႃႉဝႆႉ ၵႂႃႇတိၵ်းတိၵ်းဢႃႈ။ မိူၼ်ၼင်ႇ ဝူဝ်းမၼ်းသမ်ႉဝႃႈ တူဝ်ဝူဝ်းတႄႉ မၼ်းၼၵ်းၼမ်ၵဝ်ႇ ၵူၺ်းၵႃႈ လေႃႉမၼ်းၼႆႉ တေႁၵ်းဢႃႈယူဝ်ႉ မၢၵ်ႇလေႃႉမၼ်းတေၵွႆယူဝ်ႉ မၼ်းဢမ်ႇၸႂ်ႈ မၼ်းဢမ်ႇၸႂ်ႈ မၼ်းပဵၼ်လေႃႉဝႆႉ ၵႂႃႇတိၵ်းတိၵ်းလႄႈ မီးပုၼ်ႈၽွၼ်းထုၵ်ႇလီၵႂႃႇ ၵႂႃႇတိၵ်းတိၵ်း။ ၼႆႉ ဝူဝ်းၼႆႉ မၼ်းမိူၼ်ၼင်ႇ သင်ၼႆႉ ဝူဝ်းၼႆႉ မၼ်းမိူၼ်ၼင်ႇ ပဵၼ်ဝေႇတၼႃႇ ၵေႃႈဝႃႈ တူဝ်ႁဝ်းၼႆႉ မၼ်းမိူၼ်ၼင်ႇလေႃႉဝူဝ်းမၼ်းၼႃႇ တူဝ်ၼၼ်ႉ။ ၸႂ်ႁဝ်းၼႆႉ သမ်ႉမိူၼ်ၼင်ႇ ၵူၼ်းႁေႃႈမၼ်းၼၼ်ႉၼႃႇ။ ပေႃးဝႃႈဝူဝ်းၼႆႉ ပေႃးတေပွႆႇႁႂ်ႈမၼ်းဢဝ်ဢူၵ်းဢဝ်ၸႂ်မၼ်းဝႃႈၼႆႉ ပေႃးမၼ်းၸဵပ်းဢိတ်းဢိတ်းၼႆႉ မၼ်းတိုၼ်းၵႂႃႇၼေႃႈ ဝူၼ်ႉလႆႈလီဝူဝ်းၼႆႉ မၼ်းတိုၼ်းၵႂႃႇၼေႃႈ။ တွၼ်ႈၼၼ်ႉ ပိူၼ်ႈၶီႇမႃႉၶီႇၸၢင်ႉၵေႃႈ ပိူၼ်ႈယင်းတေလႆႈၸႂ်ႉၶွၼ်ႉၼႃႇ။ ၶီႇၸၢင်ႉၼႆႉ ဢဝ်ၶွၼ်ႉၽတ်ႉ မၼ်းႁူႉတူဝ်လူး၊ ပိူၼ်ႈတေလႆႈဢဝ်ၶေႃမီးလဵၵ်းဢၼ်ၼႆႉ ပၵ်းသႂ်ႇႁူဝ် ပၵ်းသႂ်ႇႁူဝ်ၵွၼ်ႇၼႃႇ၊ မၼ်းၸင်ႇတေႁူႉ မၼ်းၸင်ႇတေမိူဝ်း။ ပေႃးပဵၼ်မႃႉၼႆႉ မဵဝ်းဢၼ်ၽတ်ႉမႃႉၼႆႉ သမ်ႉၶႂ်ႈၶႅၼ်ႇၼႂ်းၽတ်ႉဝူဝ်းၵွၼ်ႇၼႃႇ။ မဵဝ်းဢၼ်ၽတ်ႉမႃႉၼႃႇ မၼ်းပဵၼ်ဢဝ်ဝၢႆးႁႂ်ႈႁဝ်းၼႃႇ။ ပေႃးၽတ်ႉၵမ်းၼႆႉ မၼ်းၸင်ႇတေႁူႉတူဝ်လူး မႃႉၼႃႇ။ ၵူၺ်းၵႃႈ ဝူဝ်းၼႆႉ မၼ်းယင်းတၢၼ်ႇၼၼ်ႉတၢၼ်ႇလိူဝ်ၼႃႇ။ ဝူဝ်းၼႆႉ ပိူၼ်ႈတေလႆႈဢဝ် မႆႉသၢင်းၼႆႉ မႆႉၽိဝ်ၼႆႉ မႆႉလဵၵ်ႉလဵၵ်ႉ တေလႆႈၽတ်ႉၼႆႉၼႃႇ။ မႆႉလဵၵ်ႉလဵၵ်ႉဢွၼ်ႇၼႆႉၼႃႇ မၼ်းယင်းပႆႇၶိုတ်းမႆႉဝၢႆတႄႉၼေႃႈ ႁဝ်းဝႃႈ။ ပေႃးမၼ်းၸဵပ်းၼႆႉ မၼ်းတိုၼ်းသိုပ်ႇပႃးသႄႈ မၼ်းတိုၼ်းၵႂႃႇလႆႈသႄႈ ဝူဝ်းၼႆႉ မၼ်းၶႂ်ႈၵိုတ်းယူႇတိၵ်းတိၵ်းၼႃႇ ႁဝ်းၵေႃႈႁူႉၼႃႇ။ မၼ်းၸိူၵ်ႈၼႃႇ ၼႂ်းဝၼ်းပျေႃႇမူၼ်ႈသိူဝ်းၼႆႉ ပေႃးဢမ်ႇၽၢတ်ႇၸွမ်းၼႆႉ မၼ်းပေႃးၵႂႃႇသိုဝ်ႈသိုဝ်ႈၼႆႉ မၼ်းဢမ်ႇၶႂ်ႈၵႂႃႇၼေႃႈ။ တိုၵ်ႉၵိူဝ်ၵေႃႈ မၼ်းယင်းၶႂ်ႈတိုဝ်ႉၵွၼ်ႇၼႃႇ။ ပေႃးပဵၼ်ၼၼ်ၵေႃႈ တေလႆႈဢဝ်ၶွၼ်ႉၽၢတ်ႇၸွမ်းၼႆႉ တီႈၼၼ်ႈတူၺ်းလႄႈ ၵူၼ်းႁေႃႈလေႃႉၼႃႇ ၽၢတ်ႇသေႇသေႇၼႃႇ။ ပေႃးဢမ်ႇၽၢတ်ႇၼႆ မၼ်းၵႂႃႇၼႃႇ။ ပေႃးၶႂ်ႈၵႂႃႇဝႆးၵေႃႈ ၽၢတ်ႇႁႅင်းၼိုင်ႈၼၼ်ႉ။ ပေႃးမၼ်းၸဵပ်းၼႆ မၼ်းၵႂႃႇလႆႈလေႃႉၼႆႉ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ဢၼ်ႁဝ်းလႆႈမႃးထူပ်းၺႃး ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႆႉသၼ်ႇၼႆႉ မၼ်းမိူၼ်ၼင်ႇဢဝ်ၶွၼ်ႉၼႆႉၽၢတ်ႇဝူဝ်း မၼ်းမိူၼ်ၼမ်ႉမၼ်းမၼ်းၼႃႇသႄႈ။ ၶွၼ်ႉၼႆႉ မီးတီႈၼမ်ႉမၼ်းမၼ်းၼၼ်ႉၼႃႇ၊ မီးတီႈတူဝ်ဝူဝ်းၼၼ်ႉၼႃႇ။ ပေႃးမၼ်းၸဵပ်း ပေႃးမၼ်းၸင်ႇတေၵႂႃႇလႆႈၼၼ်ႉၼႃႇ။ ပေႃးမၼ်းၸဵပ်းၵေႃႈ မၼ်းၵေႃႈထၢင်ႇဝႃႈ ၸဝ်ႈမၼ်းႁၵ်ႉမၼ်းယူႇ ဢမ်ႇၶႂ်ႈၵႂႃႇၼၼ်ႉၼႃႇ။ မၼ်းၵေႃႈၽၢတ်ႇဢႃႈ။ ပေႃးမၼ်းၸဵပ်း ဢေႃႈ တေၸင်ႇတေၵႂႃႇ။ ဢေႃႈ ဢၼ်ၸဵပ်းဢၼ်ၵႅၼ်ႇၼႆႉၵေႃႈ မၼ်းမိူၼ်ၼင်ႇပိူၼ်ႈဢဝ်ၶွၼ်ႉၽၢတ်ႇဝူဝ်းဝႆႉၼင်ႇၵဝ်ႇ။ ႁဝ်းၼႆႉ ပဵၼ်ၸဝ်ႈမၼ်းၼႆႉဝႃႈ လူဝ်ႇၽၢတ်ႇမၼ်းၽွင်ႈဢႃႈ။ ဝူဝ်းၼႆႉ မၼ်းၼူၵ်ႇမၼ်းၼၢႆၼိုင်ႈ ပွႆႇႁႂ်ႈမၼ်းပျေႃႇမႃးႁိုင်ၼႃႇဝႃႈ၊ ပွႆႇႁႂ်ႈမၼ်းယူႇပျေႃႇယူႇမူၼ်ႈမႃးႁိုင်ဢႃႈဝႃႈ၊ ဢမ်ႇပၼ်မၼ်းဢွၵ်ႇၶၢဝ်းတၢင်းႁိုင်ၼႃႇဝႃႈ။ ၵမ်းၼႆႉ ပၼ်ဢွၵ်ႇၶၢဝ်းတၢင်းလီလီၼႆႉ လဵင်ႉၵေႃႈလဵင်ႉပၼ်မၼ်းတဵမ်ထူၼ်ႈၼႆဝႃႈ၊ လူဝ်ႇၸႂ်ႉၵၢၼ်မၼ်းၽွင်ႈၵမ်းၼႆႉ ဝႃႈၸိူင်ႉၼႆၵွၼ်ႇၼႆႉ။ လူဝ်ႇၸႂ်ႉႁဵတ်းၵၢၼ်ၽွင်ႈဢႃႈ၊ လူဝ်ႇဢွၼ်ႁိုင်ၵႂႃႇ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းမျၢတ်ႈလိူဝ်သေၵၢၼ်ႁဵတ်းၵၢၼ်တြႃးၼႆႉ ပွင်ႇဝႃႈၸိူင်ႉၼႆ။ ဢဝ်ၶွၼ်ႉၼႆႉ ၼႆႉထိ ဢၼ်ၼႆႉ ၽတ်ႉၸွမ်း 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 ၼႆႉ မၼ်းၸင်ႇတေမိူဝ်းလႆႈၼၼ်ႉၼႃႇ ဝူဝ်းၼႆႉ။ ပေႃးဢမ်ႇၸႂ်ႈ မၼ်းမိူဝ်းလူင်။ ပေႃးဢမ်ႇၸဵပ်း ဢမ်ႇသႅပ်ႇ ဢမ်ႇမႆႈ မၼ်းၸၢင်ႈၵႂႃႇ မၼ်းၵိုတ်းတိၵ်းတိၵ်းဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သင်ၵေႃႈ မၼ်းမိူၼ်ၼင်ႇ ႁဝ်းပဵၼ်ၵေႃႉဢဝ်ၶွၼ်ႉၽတ်ႉဝူဝ်းၼၼ်ႉၼႃႇ။ တူဝ်ဝူဝ်းၼၼ်ႉၵေႃႈ ဢၼ်လေႃႉဝူဝ်းၼၼ်ႉၼႆႉၵေႃႈ မၼ်းမိူၼ်ၼင်ႇ မိူၼ်ၼင်ႇတူဝ်ႁဝ်းၼႆႉၵေႃႈ ၼင်ႇၵဝ်ႇ။ မၼ်းပဵၼ်လေႃႉမၼ်း မၼ်းတဵင်ထူၼ်ႈလီငၢမ်းမႃးဝႃႈ မၼ်းဢမ်ႇႁၵ်းဢမ်ႇၵွႆ ဢမ်ႇတႅၵ်ႇလႆႈလႆႈလေႃႉၼၼ်ႉ မၼ်းမီးတီႈႁၵ်းတီႈၵွႆတီႈၸတ်းတီႈလႂ် ယူႇၼႂ်းၼိူဝ်လေႃႉမၼ်းၼႆႉလႄႈ လူဝ်ႇဝႆႉၸႂ်မိူၼ်ၼင်ႇ ၵူၼ်းယူႇဢႃႈတႄႉ ၽေႃႈမၼ်းၵေႃႈယဝ်ႉဢႃႈ ယဝ်ႉၵေႃႈလူဝ်ႇထိင်း လွင်ႈတၢင်းႁၼ် လွင်ႈတၢင်းဝူၼ်ႉၼႆႉလီလီၵူၺ်း လူဝ်ႇထိင်းဝူဝ်းလီလီၵူၺ်း။ လူဝ်ႇ ဢၼ်ၼၼ်ႉၼႆႉ မၼ်းပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈ။ ပေႃးမၼ်းဢွၼ်ႁဝ်းၽေး မၼ်း ပေႃးႁဝ်းဢမ်ႇထိင်းလီလီ လႃႈလီပွႆႇ လပ်းႁႂ်ႈဢဝ် ႁဝ်းၵႂႃႇတူၵ်းႁူၺ်ႈဢဝ် သင်ထုၵ်ႇၵေႃႈ ဢဝ်ႁဝ်းၽိတ်းတၢင်းပႅတ်ႈဢဝ်။ ပေႃးပဵၼ်ၼၼ်ၼႆ ပွၵ်ႈၶိုၼ်းလႆႈဢဝ်ၼႃႇ တေႁဵတ်းႁိုဝ်။ ယူႇယူႇ ပေႃးတူၵ်းၵႂႃႇႁူၺ်ႈ ၵႂႃႇၵွႆမူတ်းဢဝ် ၵမ်းၼႆႉ လေႃႉၵေႃႈၵွႆ ဝူဝ်းၵေႃႈပၢႆႈ ၵူၼ်းၵေႃႈၸဵပ်း တေႁဵတ်းႁိုဝ်လႃႇ တေၵႂႃႇႁႃပႅတ်ႈၽႂ်လႃႇ။ ပေႃးတေၵႂႃႇႁႃပႅတ်ႈဝူဝ်းၼႆၵေႃႈ သမ်ႉပဵၼ်ၶွင်ႁဝ်းလူး၊ တေပေႃႉတေႁႅမ်မၼ်းၵေႃႈ ႁဝ်းၵေႃႈသုမ်းလၢႆလၢႆ မၼ်းတေမီးဢထိပ်ႉပႄႇႁၢင်ႈလႃႇ။ ၸွင်ႇဝႃႈ ပေႃးႁဝ်းမီးလေႃႉ မီးဝူဝ်း မီးၵူၼ်းႁေႃႈမၼ်းၼႆၵေႃႈ တေၶတ်းၸႂ်ထိင်းဝူဝ်းမၼ်းၵႂႃႇလီလီဢႃႈ။ ဢဝ်လွင်ႈတၢင်းသမ်ႇမႃႇတိတ်ႉထိလႄႈ ထိင်းၵႂႃႇ၊ ဢဝ်လွင်ႈတၢင်းသမ်ႇမႃႇသင်ႇၵပ်ႉပလႄႈ မိူၼ်ၼင်ႇၶွၼ်ႉလႄႈ ၽတ်ႉၵႂႃႇလီလီ။ မၼ်းဝႃႈႁိုဝ်ၵႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ်။ ပေႃးဝူဝ်းဝႃႈမႃးၸိူင်ႉၼၼ် မၼ်ႈၸႂ်ၵႂႃႇတိၵ်းတိၵ်း မၼ်ႈၸႂ်ၶွင်ႁဝ်း ၸႂ်တူဝ်ႁဝ်း တေႃႇထိုင် မၼ်းပဵၼ်ၸႂ်ႁဝ်း ၵႂႃႇတိၵ်းတိၵ်း မၼ်ႈၸႂ်။ ၸဵပ်းၼႆႉၵေႃႈပဵၼ်ႁဝ်း မၼ်ႈၸႂ် ၵႂႃႇတိၵ်းတိၵ်း ထိင်းဝူဝ်းၶိုၼ်းလႆႈလႆႈ။ ဝူဝ်းဢမ်ႇလၢတ်ႈတင်းၵူၼ်းၼၼ်ႉၼႃႇ။ ဝူဝ်းဢၼ်တူဝ်ၼိုင်ႈၼႆႉပဵၼ်မိတ်ႉသႃႇတိတ်ႉထိၼၼ်ႉၼႃႇ၊ ဝူဝ်းတူဝ်ၼိုင်ႈၼႆႉပဵၼ်မိတ်ႉသႃႇသင်ႇၵပ်ႉပၼၼ်ႉၼႃႇ၊ ဝူဝ်းသွင်တူဝ်ၼႆႉ ဢမ်ႇလၢတ်ႈတင်းၵူၼ်းၼေႃႈ။ မၼ်းၵႆႉၵႆႉလၢတ်ႈၼႄႁဝ်းၼႆႉတိၵ်းၵႂႃႇ၊ ၵူၺ်းၵႃႈမၼ်းၶႂ်ႈလၢတ်ႈၼႄ ၵႂႃႇထွမ်ႇမၼ်း။ တီႈႁဝ်းမီးၸိူၵ်ႈတႃႇတေမတ်ႉမၼ်းဝႆႉဢဝ်ၼႃႇ၊ တႃႇတေမတ်ႉလွင်ႈတၢင်းႁၼ်ၽိတ်း ဝူဝ်းဢၼ်ႁၼ်ၽိတ်းလူးၼၼ်ႉ မတ်ႉမၼ်းဝႆႉဢဝ်ၼႃႇ။ ႁဝ်းပဵၼ်ၸဝ်ႈမၼ်းၼႃႇ မၼ်းပဵၼ်ၸဝ်ႈႁဝ်းဢႃႈ။ တီႈႁဝ်းမတ်ႉမၼ်းၼႆႉ ႁဝ်းတေႁႂ်ႈမၼ်းပဵၼ်ၸဝ်ႈႁဝ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢဝ်။ ႁဝ်းဢဝ်သၢႆၸိူၵ်ႈမတ်ႉမၼ်းဝႆႉလီလီလူး။ ပေႃးမၼ်းသူပ်းၼမ်ၼႃႇ ဢဝ်လူဝ်ႇၽတ်ႉတိၵ်းတိၵ်းၼႃႇ။ ပေႃးၵႆႉပွင်ႉၵႆႉဝႃႈတိၵ်းတိၵ်းၵေႃႈ ဝႃႈတႂ်ႈဝႃႈၼိူဝ်တိၵ်းတိၵ်းၵေႃႈ ဝႃႈပဵၼ်မိူဝ်းပဵၼ်ၵဝ်ပဵၼ်သင်တိၵ်းတိၵ်း ၽတ်ႉတိၵ်းတိၵ်း မၼ်းၸႂ်ႈ။ ပွင်ႇဝႃႈ ဢဝ်ၶွၼ်ႉၸိူၵ်ႈလႆႈၽတ်ႉတိၵ်းတိၵ်းၼၼ်ႉ ဢဝ်မႆႉၽတ်ႉတိၵ်းတိၵ်းၵေႃႈ ၵႃႈလႆႈပဵပ်ႇယူႇ။ ပေႃးၽတ်ႉတိၵ်းတိၵ်းၵေႃႈ ပေႃးႁတ်းၽတ်ႉၵေႃႈ တီႈႁဝ်းပေႃးမတ်ႉမၼ်းဝႆႉလီလီၼႃႇ ၶွၼ်ႉၵေႃႈမီးဝႆႉယဝ်ႉၼႆ သမ်ႉတေသင်ၵႂႃႇၵူဝ်ႁဝ်းလႃႇ။ မၼ်းတေတေႃးႁဝ်းၵေႃႈဢမ်ႇၸႂ်ႈ။ မၼ်းတေၸၢင်ႈတေႃးႁဝ်းဝႃႈ တီႈၼႆႈ ပေႃးဝႅၵ်ႇႁဝ်းဝႆႉယဝ်ႉၼႃႇ ဝႅၵ်ႇလေႃႉလူင်ဝႆႉယဝ်ႉၼႆ ၸိူၵ်ႈၵေႃႈ ႁိုင်မတ်ႉဝႆႉ သွႆႈႁူးလင်ဝႆႉလီလီလူး မတ်ႉၶွင်ဝႆႉလီလီၼႃႇ။ ၼင်ႇႁိုဝ်မၼ်းၶႅမ်ႉလီဝႃႈ ႁဝ်းဢဝ်ၸိူၵ်ႈလီလီ မတ်ႉပၼ်လီလီလူး မၼ်းတေၸၢင်ႈႁဵတ်းႁိုဝ်လႃႇ။ ပေႃးႁဝ်းဢမ်ႇသင်ႇထုၵ်ႇဝႃႈ ႁဝ်းသမ်ႉဢဝ်ပဵၼ်ၸဝ်ႈႁဝ်းတိၵ်းတိၵ်းၼႆၵေႃႈ ပွႆႇၼမ်ႉမၼ်းၼႆႉ ပေႃးၶီႈတူၵ်းတိၵ်းတိၵ်း ၽွႆႈပွၵ်ႈဢႃႈ ဢၼ်ယင်းဢၼ်ၼႃႇ လႆႈပွင်ႇသႅင်လႅင်းၸႂ်ဝႃႈ ၵၢၼ်လဵၼ်ႈႁဝ်းႁဵတ်းၵၢၼ်တြႃးၼႆႉ မၼ်းမိူၼ်ၼင်ႇ လွင်ႈတၢင်းႁၼ်ၽိတ်းလႄႈ ဝူၼ်ႉၽိတ်းလႄႈ မၼ်းမိူၼ်ဝူဝ်းသွင်တူဝ် လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းမိူၼ်ၼင်ႇသၢႆၸိူၵ်ႈလႄႈ ၶွၼ်ႉတီႈဢၼ်ထိင်းဝႆႉ။ ပေႃးမၼ်းႁၼ်ၽိတ်းမႃးမိူဝ်ႈလႂ်ၵေႃႈ ဢဝ်သၢႆၸိူၵ်ႈဝႆႉထိင်းဝႆႉလီလီ ယႃႇပေပွႆႇလႃးလႃး ယႃႇပေၸွမ်းမၼ်းလႃးလႃး။ ပေႃးပွႆႇၵေႃႈ ပွင်ႇ ပဵၼ်တူဝ်ၵဝ်တႄႉ ပဵၼ်ၸႂ်ၵဝ်တႄႉ ပဵၼ်ၸဵပ်းၵဝ်တႄႉ ပဵၼ်ၶၼ်ႇထႃႇၶွင်ၵဝ်တႄႉၼႆ ပႄႉလီဢီးလူၼႆ ပွႆႇမၼ်းၼႆ ပွႆႇမၼ်းၼႆ တေၵႂႃႇထိုင် မၼ်းလႅၼ်ႈၶဝ်ႈထိုင်ယဝ်ႉ ပေႃးပွႆႇၵေႃႈ မၼ်းဢဝ်ၵႂႃႇဢဝ် ပေႃးဢီးလူမၼ်းၵေႃႈ သေတီႈပေႃးဢဝ် မႆႉဝၢင်းၶေႃးမၼ်းလီလီ ဢဝ်သၢႆၸိူၵ်ႈမႃးလီလီ ဢဝ်ၼႆ သမ်ႉတေပွႆႇၵေႃႈ တေၸၢင်ႈႁဵတ်းႁိုဝ် တေၵႂႃႇထိုင်လႄႈလႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းတေလႆႈထိင်းၸိူၵ်ႈလီလီ ၼႆဝႃႈ သမႃႇတိၼႆႉ မၼ်းမိူၼ်ၼင်ႇ ႁဝ်းဢဝ်ၸိူၵ်ႈလႆႈထိင်းမၼ်းၼႆ ဢဝ်လွႆး ၶိုဝ်းမၼ်းဝႅၵ်ႇဝႆႉလီလီ သမ်ႇမႃႇသင်ႇၵပ်ႉပသမ်ႉ ပေႃးမၼ်းၵႆႉလၢတ်ႈၼႃႇ မၼ်းၵႆႉမေႃးမႄးၼႃႇ မၼ်းၵႆႉသူၼ်းတႂ်ႈသူၼ်းၼိူဝ်ၼႃႇ ၽတ်းတိၵ်းတိၵ်းဢႃႈ မၼ်းတေဢမ်ႇၸၢင်ႈလၢတ်ႈၵမ်းၼၼ်ႉ။ မိူၼ်ၼင်ႇၵူၼ်းဝႃႈယၢပ်ႇၼၼ်ႉၼႃႇ ၵႆႉထဵင်ၼႃႇ ႁဵတ်းၽိတ်းသမ်ႉယွမ်းၽိတ်းၼႆၵေႃႈ လူဝ်ႇၽတ်းတိၵ်းတိၵ်းၼၼ်ႉၼႃႇ။ မိူၼ်ၼင်ႇၶူးတီႈသွၼ်လုၵ်ႈဢွၼ်ႇၼၼ်ႉၼႃႇ မိူၼ်ၼင်ႇၵူၼ်းတီႈႁဵတ်းမေႃႈၼၼ်ႉၼႃႇ ပေႃႉၵေႃႈ ပိူဝ်ႈၶႂ်ႈႁႂ်ႈမၼ်းလီၼႆ ပေႃႉၼၼ်ႉၼႃႇ ပေႃႉတိၵ်းတိၵ်းၼၼ်ႉၼႃႇ။ ပေႃႉမေႃႈၼၼ်ႉ ပေႃႉၵႂႃႇပေႃႉမႃး ပေႃးၼႆၼၼ်ႉ ၶဝ်ႈၵၼ်မႃးၵေႃႈ လႆႈမေႃႈလီဢေႃႈ ပေႃးၵႂႃႇၽဝ်ၵေႃႈ ပေႃးဢမ်ႇၵႆႉပေႃႉပၼ်မၼ်းၼႆၵေႃႈ ၶၢၼ်ႉၵေႃႈၶၢၼ်ႉ ပေႃႉပၼ်မၼ်းၼႆၵေႃႈ ပေႃးၵႂႃႇၽဝ်ၵေႃႈ မေႃႈမၼ်း လိၼ်မၼ်းတိတ်းၵၼ်ၼေႃႈ လိၼ်မၼ်းပဵၼ်လဵဝ်ၵၼ်ၼႃႇ။ ပေႃးဢမ်ႇပဵၼ်ၼႆၵေႃႈ ပေႃးမႃးၽဝ်ၼႆၵေႃႈ ဢဝ်တႅၵ်ႇပႅတ်ႈၼၼ်ႉၼႃႇ ပဵၼ်ႁူးပႅတ်ႈ တႅၵ်ႇပႅတ်ႈယဝ်ႉၵေႃႈ မၼ်းလႆႈမေႃႈတီႈဢမ်ႇၶႅမ်ႉဢဝ်ၼႃႇ။ မိူၼ်ၼၼ်ၼင်ႇၵဝ်ႇဢႃႈ ၵၢၼ်ႁဝ်းတေၽိုၵ်းတူဝ် ၽိုၵ်းၸႂ် ၽိုၵ်းၵူၼ်းၼႆႉၵေႃႈ ပေႃးၵုမ်ႇၵႃႈဢိၼ်းလူ မၼ်းဝႃႈယၢပ်ႇၵေႃႈ ပွႆႇမၼ်းဝႃႈယၢပ်ႇႁူၼ်ၼႆႉ ဝႃႈၵေႃႈဢမ်ႇဝႃႈ သင်ႇၵေႃႈဢမ်ႇသင်ႇ သွၼ်ၵေႃႈဢမ်ႇသွၼ် ဝႃႈလႆႈၵေႃႈဝႃႈ ဢမ်ႇဝႃႈလႆႈၵေႃႈလူဝ်ႇသွၼ် သွၼ်လႆႈၵေႃႈသွၼ် သွၼ်လႆႈၵေႃႈလူဝ်ႇၽၢတ်ႇၼၼ်ႉၼႃႇ လူဝ်ႇပေႃႉၼၼ်ႉၼႃႇ။ ဢၼ်ၼႆႉ လၢႆးပေႃႉၵႂၢမ်းသွၼ်ၽြႃးၼႃႇၶႃႈဝႃႈ ၸႂ်ႈဢဝ်ၶွၼ်ႉပေႃႉတႄႉၼင်ႇၵဝ်ႇၼႃႇ။ ၵႂၢမ်းပေႃႉ ၶွၼ်ႉပေႃႉတႄႉၼႆႉ ဝႃႈပဵၼ်ဢထမ်ႇမ။ တႄႇပေႃးၼႂ်းမိူင်းမၢၼ်ႈၼႆႉ ပေႃႉတႄႉဝႃႈ ႁဵတ်းတြႃးၼႆႉ လႆႈထူဝ်းလၢႆးမိုဝ်းၵၼ်ဝႃႈ ၵူၼ်းၵေႃႉၶဝ်တြႃးၼႃႇ ယႃႇပေငဝ်လပ်းၼႆႉ မၼ်းမီးၸီးၵၢၼ်းဝႆႉဝႃႈ ႁၢမ်ႈငဝ်လပ်း ႁၢမ်ႈၽိုၼ်ႉ ၼင်ႈ ပေႃးၼင်ႈဢႃႈ ပေႃးဝႃႈငဝ်လပ်း ပေႃးဝႃႈၽိုၼ်ႉၼႆႉ ၺႃးၶွၼ်ႉဝႃႈ လႆႈထူဝ်းလၢႆးမိုဝ်းလီလီဝႃႈ ပေႃးဢမ်ႇထူဝ်းလၢႆးမိုဝ်းၼႆႉ ပေႃးၵႂႃႇပေႃႉၼႆႉ တၢင်ႇဢမူႉၵၼ်ၼၼ်ႉၼႃႇ။ ဢဝ်လူဝ်ႇႁဵတ်းတြႃး ဢထမ်ႇမၼိူဝ်ၵၼ်ၼႆႉ မႃးပေႃႉၵၼ်ၼႆႉ တၢင်ႇဢမူႉၵၼ်လႆႈဝႃႈ။ ဢၼ်ၼႆႉၼႆႉ ပၵ်းပိူင်မၼ်းမီးဝႃႈၼၼ်ႉ ထူဝ်းလၢႆးမိုဝ်းလီလီဝႃႈ။ ပေႃးမၼ်းငဝ်လပ်း ႁဝ်းၶွၼ်ႉပေႃႉၼႆဝႃႈ ၶွၼ်ႉၽၢတ်ႇဝႃႈ ႁႅမ်ဝႃႈ။ တႄႇပေႃးတၢင်းပွတ်းဢွၵ်ႇၶူင်းၶဝ် ႁွင်ႉဝႃႈပေႃႉဝႃႈ၊ တၢင်းပွတ်းတူၵ်းၼႆႉ ႁွင်ႉဝႃႈႁႅမ်ဝႃႈ။ ပေႃးတၢင်းပွတ်းဢွၵ်ႇၶူင်းဢႃႈ ပေႃးဝႃႈႁႅမ်ၼႆႉ မိူၼ်ၼင်ႇၶႃႈတၢႆဝႃႈ။ ၵမ်းၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ဢၼ်ၼႆႉမီးတႄႉဝႃႈၼႆ ၼႂ်းမိူင်းမၢၼ်ႈၼႆႉ။ ပေႃးၽႂ်ၼင်ႈတြႃး ငဝ်လပ်းၼႆႉ ဢဝ်ၶွၼ်ႉပေႃႉဝႃႈၼႆၼေႃႈ။ ႁဵတ်းၼၼ်ၼၼ်ႉၵွၼ်ႇဝႃႈ။ မၢင်ၵေႃႉၶဝ်ၼင်ႈမႁႃႇပႅၼ်ႇလိၼ်ၼႆႉ ၶဝ်ဢထိထၢၼ်ႇဝႆႉဝႃႈ တေဢဝ်ၵႃႈႁိုဝ် မၼ်းမီးထႅဝ်ၼႃႈဝႃႈၼႆႉ တၢင်းၼႃႈၼႆႉ 6 ၸူဝ်ႈမူင်းၼႆႉ 6 ၸူဝ်ႈမူင်း ပေႃးယွမ်း 6 ၸူဝ်ႈမူင်းဢမ်ႇလႆႈ ပေႃးၽိုၼ်ႉႁဝ်းတေပေႃႉ ထႅဝ်သွင်ႁဝ်းတေဢဝ်ၵႃႈႁိုဝ် မၼ်းမီးထႅဝ်ပႆထႅဝ်ဝႆႉ သၢင်ႈဝႆႉသၢင်ႈမၼ်းဝႃႈၼၼ်။ ပေႃးဝႃႈၽိတ်းၵတိၼႆႉ ၺႃးတႄႉဝႃႈ တူၺ်းလူး ပိူၼ်ႈၶႂ်ႈလႆႈတြႃးၼႆႉ ပိူၼ်ႈႁဵတ်းတၢၼ်ႇၼၼ်ႉတၢၼ်ႇတိူဝ်ႉ။ ႁဝ်းၼႆႉၵေႃႈ တၢၼ်ႇၼၼ်ႉတၢၼ်ႇတိူဝ်ႉၼင်ႇၵဝ်ႇၼႃႇ။ ၼႂ်းမိူင်းသပၢၼ်ႇၵေႃႈမီးဝႃႈၼႆ။ ၼႂ်းမိူင်းသပၢၼ်ႇၼႆႉ ပဵၼ်သႃႇသၼႃႇသဵၼ်းၼႆႉ။ သႃႇသၼႃႇသဵၼ်းၼႆႉ ၵူၼ်းမၢၵ်ႈမီးလီ ပဵၼ်ၵူၼ်းမီးပိၺ်ႇၺႃႇတၢင်းႁူႉၼႆႉ ၶဝ်မိူၼ်ၼင်ႇမႁႃႇပလိၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ယေႃးၶ။ ယေႃးၶၼႆႉ မၼ်းၽိုၵ်းၸႂ်ၼၼ်ႉၼႃႇ တူၺ်းလူင်းတိၵ်းတိၵ်းၼႃႇ။ တူၺ်း ဢဝ်ဢႃႇယုမ်ႇမႃးဝႆႉၼႃႈၽၢၵ်ႇ ဝႆႉၸိၵ်းႁူဝ်ၼႆႉ ၸိူင်ႉၼႆ။ ဢၼ်ၼႆႉၵေႃႈ လႆႈထူဝ်းလၢႆးမိုဝ်းဝႃႈ ပေႃးၵႂႃႇၼင်ႈၼႆလႄႈ ၵႂႃႇငဝ်လပ်းၼႆႉ ၺႃးၶွၼ်ႉဝႃႈၼႆၵေႃႈ ဢဝ်ၶွၼ်ႉၼႆႉ မႃးပႂ်ႉတူၺ်းၼႆႉ မိူဝ်ႈမၼ်းၼင်ႈၼၼ်ႉ ႁိုဝ် ငဝ်လပ်းဢိတ်းၼိုင်ႈႁႃႉ ႁိုဝ်ဝႃႈလပ်းၶိုၼ်းၼႆႉ ယႃႇပေဝူၼ်ႉလႃးလႃး တေလပ်းၶိုၼ်းၼၼ်ႉ တွၼ်ႈၼင်ႇငဝ်လပ်းမၼ်းၺႃးၶွၼ်ႉၼႆႉ ပေႃးၶိုၼ်းၼႆႉ ၶႅၼ်းတေၺႃးႁိုဝ်ၵေႃႈဢမ်ႇႁူႉဢႃႉ မၼ်းလႆႈဝႃႈၼၼ် ပေႃးဝႃႈထူဝ်းလၢႆးမိုဝ်းဝႆႉ တေယူႇ 7 ဝၼ်းၼႆၵေႃႈ တေလႆႈထူဝ်းလၢႆးမိုဝ်းဝႆႉ 7 ဝၼ်းၶႃႈ။ ပေႃးဝႃႈဢမ်ႇပႆႇထိုင် 7 ဝၼ်းၼႆ ယွၼ်းဢွၵ်ႇၼႆ ဢမ်ႇလႆႈဝႃႈ ႁူဝ်ၸိုဝ်ႈသဵင်လူႉဝႃႈ တိုၼ်းဢမ်ႇလႆႈဢွၵ်ႇဝႃႈ မိူၼ်ၼင်ႇတိတ်းၶွၵ်ႈဢႃႉဝႃႈ။ ပိူၼ်ႈၵေႃႈႁႃတြႃးၵၼ်ၼႆႉ ႁႃထိုင်ၵၼ်ၼႆႉ ႁဝ်းဝႃႈ မိူင်းႁဝ်းၼႆႉ ဢမ်ႇႁဵတ်းထိုင်ၵၼ်ၼၼ်ႉၼႃႇ။ ႁႃထိုင်ၵၼ်ၼၼ်ႉၼႃႇ ဢၼ်ပိူၼ်ႈၶႂ်ႈ ၶိုဝ်းပိူၼ်ႈလႆႈတြႃးၼၼ်ႉၵေႃႈ ပိူၼ်ႈၵေႃႈမီးၸႂ် ပိူၼ်ႈႁွင်ႉဝႃႈ တေႃးသ ၵရုၼႃႇ ၵွပ်ႈပိူဝ်ႈႁၵ်ႉၼႃႇၼႆ ပဵၼ်ၸႂ်တေႃးသၼၼ်ႉၼႃႇ။ ၵွပ်ႈပိူဝ်ႈၵူဝ်ၸိုဝ်ႈသဵင် ၼႃႇမႄႇၸိုဝ်ႈသဵင်ၸဝ်ႈၵဝ်ႇလူႉ ပိူၼ်ႈၵေႃႈႁဵတ်းထိုင်ၵၼ်ၼၼ်ႉၵၼ်လိူဝ်။ ၵူၺ်းၵႃႈ ၶႂ်ႈႁဵတ်းၸိူင်ႉႁိုဝ်ၵေႃႈယဝ်ႉယႃႇၼႆ ပေႃးမၼ်းၸွမ်းပၵ်းၸွမ်းပိူင် ၵႂၢမ်းသွၼ်တြႃးၼႆၵေႃႈ ၼင်ႈတေႃႇထိုင်ၸုမ် ပူၵ်းပေႃးဢွၵ်ႇႁူဝ်ၵေႃႈ ဢမ်ႇလႆႈတြႃးၼင်ႇၵဝ်ႇဢႃႈ။ ပေႃးဢမ်ႇမၢတ်ႈမၢႆၸွမ်းၸပ်းတီႈၸပ်းတၢင်းမၼ်းၼႃႇ။ ၼႆႁဝ်းဝႃႈ မၼ်းမီးတႄႉၵႃႈ ႁဝ်းဝႃႈ ဢၼ်ႁဝ်းသွၼ်ၵၼ်ယူႇမိူဝ်ႈလဵဝ်တႄႉ မၼ်းထိုင်မွၵ်ႈၵႃႈၼၼ်ႉလူး။ တေဢဝ်ၶွၼ်ႉၽတ်းၵၼ်ဝႃႈ တေႁဵတ်းႁၢင်ႈၵၼ်ၵေႃႈ မၼ်းမီးထိုင်ၵၼ်ၼၼ်ႉၼင်ႇၵဝ်ႇဢႃႈ။ ဢဝ်တြႃးၽတ်းတႄႉ ပေႃးၵူၼ်းပွင်ႇၵေႃႈတေပွင်ႇ ပေႃးဢမ်ႇပွင်ႇၵေႃႈ ၸၢင်ႈႁဵတ်းႁိုဝ်လႃႇ။ မၼ်းမိူၼ်ၼင်ႇၼမ်ႉၸိုမ်းသၢႆးၼႆၼႃႇ။ ပေႃးသႂ်ႇဢဝ်ၸိုမ်းၶဝ်ႈၼႆ တီႈၵႃႈၼၼ်ႉၼႃႇ မၼ်းတဵမ်ၼႂ်းပွၵ်ႈၼၼ်ႉၼႃႇ။ ထွမ်ႇဢဝ်ၵူႈဝၼ်း ၵူႈဝၼ်းၵေႃႈ ႁၢမ်ႈၽူႈတီႈပွင်ႇၵေႃႈ မီးၼင်ႇၵဝ်ႇ။ ၵူၼ်းၼႆႉၵေႃႈ မိူၼ်ၼင်ႇမေႃၵူၼ်ႈပွင်ႇၼၼ်ႉၼႃႇ ၵူၼ်းႁေႃးႁေႃးမၼ်းၵေႃႈ ဢမ်ႇႁူႉတေဢဝ်လႂ်မႃးႁေႃးဢႃႈ။ ပေႃးၶႂ်ႈမူတ်းယဝ်ႉဢႃႈ ၵွပ်ႈပိူဝ်ႈၶႂ်ႈႁူႉၼၼ်ႉ ၶႂ်ႈႁူႉၼၼ်ႉ ၵေႃႈယင်းတိုၵ်ႉယိူၼ်ႉလႆႈယူႇ ဝႃႈၸိူဝ်းၵေႃႈ တိူၵ်ႈၵေႃႈလႆႈ မၢင်ၵေႃႉၵေႃႈ ႁၢမ်ႈတိၼ်ယိူၼ်ႉလႆႈၼင်ႇၵဝ်ႇ ဝႃႈၸိူဝ်း တႅၵ်ႈၼိုင်ႈၼႆ ၵူႈၸိူဝ်ႉၵူႈၽၢႆႇၵေႃႈ ယင်းၽိုၼ်ႉၵႂႃႇၽိုၼ်ႉမႃး ၼိုင်ၵႂႃႇၼိုင်မႃး ပေႃးႁဵတ်းယူႇႁင်းၵူၺ်းတႄႉ ၶႂ်ႈယၢပ်ႇဢႃႈ။ ဢၼ်ၼႆႉ တွၼ်ႈၼင်ႇမီးၵူၼ်းပႂ်ႉတူၺ်းၼႆႉ ယင်း ၵူဝ်ၼႆႉ တေႁဵတ်းၸိူင်ႉႁိုဝ်လႃႇ။ မၢင်ပွၵ်ႈ ၽြႃးပဵၼ်ၸဝ်ႈယူႇတူၺ်းႁဝ်းယူႇ ယုမ်ႉသႂ်ႇႁဝ်းယူႇၼႆႉ ႁဝ်းၵေႃႈ ယင်းဢမ်ႇဢၢၼ်းၼႃႈၽြႃးပဵၼ်ၸဝ်ႈသေဢိတ်းဢႃႈ။ ဢမ်ႇဢၢၼ်းၼႃႈၵူၼ်းႁေႃးမႃးတႄႉ ဢမ်ႇပဵၼ်သင်ဢႃႈ၊ ႁႂ်ႈဢၢၼ်းၼႃႈၽြႃးၽွင်ႈဢႃႈ။ ႁႂ်ႈဢၢၼ်းၼႃႈၽြႃးပဵၼ်ၸဝ်ႈၽွင်ႈ၊ ႁဝ်းသမ်ႉဝႆႈယူႇတိၵ်းတိၵ်း၊ ႁဝ်းသမ်ႉၶႂ်ႈၽိုၼ်ႉယူႇတိၵ်းတိၵ်း၊ ဝႃႈၸိုဝ်ႈၵေႃႈ ယင်းၽိုၼ်ႉ ၽိုၼ်ႉ ၽိုၼ်ႉ ၽိုၼ်ႉယူႇတိၵ်းတိၵ်းၼႆႉ မၼ်းတေတၢၼ်ႇႁိုဝ်လႃႇ။ ၶၼၢတ်ႈယူႇသွင်ႇၼႃႈ ၵူၼ်းသင်ႇၵူၼ်းသွၼ် ယူႇသွင်ႇၼႃႈၽြႃးတႄႉတႄႉ မၼ်းၵူဝ်ၼႃႇလၢႆးဢိတ်းၼၼ်ႉၼႃႇ။ ၽြႃးသူယႂ်ႇသူလူင်ၼႃႇၼေႃႈ၊ ၼင်ႈတၢင်းတႂ်ႈပုၼ်ႉၼႃႇ၊ တၢင်းၼိူဝ်ၼႆႉၵေႃႈ ၽြႃးၵေႃႈမီးၼႃႇ။ ၽြႃးၼႆႉ တူၺ်းႁဝ်းဝႆႉသေႇသေႇၼႃႇ။ ယႃႇပေဝႃႈၽြႃးတိူဝ်ႉ၊ ၽီၶဝ်သၢင်ၶဝ်ၵေႃႈ ပိူၼ်ႈမႃးတူၺ်း။ ႁဝ်းႁဵတ်းသင်ၵေႃႈ ပိူၼ်ႈႁူႉ၊ ပိူၼ်ႈမႃးၶေႃဢၼုမေႃးတၼႃႇ။ ပေႃးႁဝ်းၽႄႇမဵတ်ႉတႃႇ ၽႄႇၵုသူဝ်ႇၵေႃႈ ပိူၼ်ႈမႃးႁူမ်ၸူမ်းၸွမ်းႁဝ်းၼင်ႇၵဝ်ႇ။ ၽီလီ ၽီထွတ်ႈ ၽီမျၢတ်ႈၵေႃႈ ဢၼ်မဵဝ်းဢၼ်ႁဝ်းဢမ်ႇႁၼ်ၵေႃႈ မၼ်းမီးတင်းၼမ်ဢႃႈ။ မဵဝ်းဝႃႈ ႁဝ်းႁဵတ်းၵၢၼ်လီၼႆႉ မၼ်းႁွမ်ဢႃႈ။ ပေႃးထိုင်မိူင်းၽီမိူင်းသၢင်ပုၼ်ႉၼႃႇ ၽီယူႇၸွမ်းဝတ်ႉၸွမ်းဝႃး ၽီလီၽီမျၢတ်ႈၸိူဝ်းၼႆႉၵေႃႈ ပိူၼ်ႈမႃးသႃႇထုဢၼုမေႃးတၼႃႇ။ ပေႃးႁဝ်းသူင်ႇမဵတ်ႉတႃႇၼႆႉ ၵွပ်ႈပိူဝ်ႈဝႃႈ ပေႃးႁဝ်းသူင်ႇမဵတ်ႉတႃႇပၼ်ၶဝ်ၼႆႉ ၶဝ်ၸၢင်ႈႁပ်ႉဝႃႈ။ တႄႇႁဝ်းဢွၼ်ၵၼ်သူင်ႇၼႃႇ ၶဝ်လႆႈၵုသူဝ်ႇဝႃႈ။ ပေႃးၶဝ်မႃးႁူမ်ၸူမ်းသႃႇထုဢၼုမေႃးတၼႃႇ ၶဝ်မေႃပူၼ်ႉဝႃႈ။ ၵွပ်ႈပိူဝ်ႈၼၼ် ၶဝ်ၶႂ်ႈလႆႈၼႃႇဝႃႈ တီႈဢၼ်ႁဵတ်းဝိပသ်သၼႃႇ တီႈႁဵတ်းတြႃးၸႅတ်ႈၸႅတ်ႈၼႆႉ ၶဝ်ၶႂ်ႈလႆႈၵုသူဝ်ႇဝႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈမီးၵူၼ်းထိင်း ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ႁဝ်းၵေႃႈယင်းဢဝ်ၸႂ်ႁဝ်းဝႃႈတိၵ်းတိၵ်းၼႃႇ။ ပေႃးဢမ်ႇမီးၵူၼ်းထိင်း ႁဝ်းၵေႃႈယူႇႁင်းၵူၺ်းလႆႈ ထၢင်ႇထၢင်ႇလီၼႃႇႁဝ်း။ ၶႂ်ႈၼွၼ်းၶိင်ႇလႂ်ၼွၼ်း ၶႂ်ႈလုၵ်ႉၶိင်ႇလႂ်လုၵ်ႉ ၶႂ်ႈၼင်ႈၶိင်ႇလႂ်ၼင်ႈ ပေႃးၵႆႉၵေႃႈၼင်ႈ ပေႃးဢမ်ႇၵႆႉၵေႃႈၼွၼ်းၼႆႉ မိူၼ်ၼင်ႇႁဝ်းၵေႃႈ ၵိၼ်ၸၢင်ႈၼွၼ်းၵမ်ႇမထၢၼ်း ၵိၼ်ၸၢင်ႈပႂ်ႉၵမ်ႇမထၢၼ်းၼႆႉၼႃႇ ဢဝ်ၸိုဝ်ႈဢဝ်သဵင်ၼႆႉၼႃႇ။ ဢေႃႈ ပီၼႆႉၵေႃႈလႆႈၶဝ်ႈတြႃး ၵေႃႈလႆႈၵႂႃႇၶဝ်ႈၵမ်ႇမထၢၼ်းယဝ်ႉဝႃႈ။ ဢူဝ်ႈ ပီၼႆႉၼႆႉ ၵမ်ႇမထၢၼ်းတီႈလႂ်ၵေႃႈ ၶဝ်ႈမႃးမူတ်းယဝ်ႉဝႃႈ။ တီႈလႂ်ၵေႃႈ ဢမ်ႇယၢမ်ႈၶဝ်ႈၼႆႉ ဢမ်ႇမီး လႆႈပႃးဝႆႈပႃးသင်ၼႆၵွၼ်ႇ။ ၵေႃႈလႆႈယၢမ်ႈၶဝ်ႈမႃးဝႃႈ။ တီႈလႂ်ၵေႃႈၸၢင်ႈမီး မၼ်းဢဝ်ၸိုဝ်ႈဢဝ်သဵင်မႃးလၢႆၵၼ်ၼႃႇ။ မၼ်းႁဵတ်းသိုဝ်ႉၼင်ႈသိုဝ်ႉ ၽႂ်ဢမ်ႇၵႂႃႇတူၺ်းမၼ်းၼေႃႈ။ ၶႂ်ႈပိုၼ်ႉသိုဝ်ႉ ၶႂ်ႈၼင်ႈသိုဝ်ႉၵေႃႈၼင်ႈ ၵႃႈဝႃႈၵႃႈပဵၼ်ၵၼ်ၼႃႇ။ ဢၼ်လႂ်ပဵၼ်ဢၼ်လႂ်ၵေႃႈ ဢမ်ႇႁူႉၼႃႇ။ ပေႃးႁဵတ်းၸိူင်ႉၼႆ လီလီၼႆ လၢႆသိပ်း လၢႆသၢဝ်း လၢႆ 30 ပီၵေႃႈ မၼ်းဢမ်ႇပူၼ်ႉဢီႈပွၵ်ႈၼႃႇ။ တေႃႈၼင်ႇ မီးၵူၼ်းတူၺ်း မီးၵူၼ်းသင်ႇ မီးၵူၼ်းသွၼ်တႄႉတႄႉၼႆႉ ႁဝ်းယင်းဢမ်ႇၸွမ်းၼႆႉ ဢၼ်ႁဝ်းၵႂႃႇယူႇႁင်းၵူၺ်းၼႆႉ ၶႅၼ်းႁႃတီႈဝႃႈ မၼ်းဢမ်ႇမီးယဝ်ႉ။ ပၢၵ်ႇပွၵ်ႈႁဵင်ပွၵ်ႈၵေႃႈ တေၶိုၼ်ႈယူႇတိၵ်းတိၵ်းၼၼ်ႉၼႃႇ မၼ်းတေဢမ်ႇပူၼ်ႉလႆႈဢႃႈ။ ထၢင်ႇဝႃႈ လေႃးၽတေၵႄႇသမ်ႉၼမ်ၶိုၼ်ႈၼႃႇ ဢၼ်ႁဝ်းႁဵတ်းႁင်းၵူၺ်းၼႆႉ ထၢင်ႇဝႃႈ တေႃးသတေၵႄႇသမ်ႉၼမ်ၶိုၼ်ႈၼႃႇ ဢၼ်ဝႃႈမၼ်းတေယွမ်းၼႆႉ မၼ်းတိုၼ်းဢမ်ႇယွမ်းလႃးလႃး လူၼ်ႉဢဝ် လူၼ်ႉဢဝ်တိၵ်းတိၵ်းဢႃႈ။ မၼ်းပွင်ႇဝႃႈ မိူၼ်ႁဝ်းၵႂႃႇၵိၼ်ၸၢင်ႈၼွၼ်းၵမ်ႇမထၢၼ်း ၵိၼ်ၸၢင်ႈပႂ်ႉၵမ်ႇမထၢၼ်း ၵိၼ်ၸၢင်ႈ မိူဝ်ႈၼႆႉ ပီၼႆႉ မီးၵႃႈႁိုဝ် မီးလၢႆၵေႃႉ မီးလၢႆသင် ပၢင်ၵမ်ႇမထၢၼ်းႁဝ်းၼႆႉ မၼ်းပဵၼ်ၸိူင်ႉၼၼ်တႄႉတႄႉ။ ပေႃးႁဝ်းၶႂ်ႈလႆႈလွင်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈတႄႉတႄႉၼႆႉ ဢၼ်တီႈႁဝ်းဢမ်ႇပေႉတူဝ်ပေႉၸႂ် ဢၼ်တီႈႁဝ်းယၢမ်ႈႁတ်းၼင်ႈႁတ်းသင်ၼၼ်ႉၼႃႇ ပေႃးႁဝ်းၼင်ႈၵေႃႉလဵဝ်ဢမ်ႇပဵၼ်ၼႆႉ ႁဝ်းလူဝ်ႇမႃးၽိုၵ်းၼင်ႈၸွမ်းပိူၼ်ႈၼႆႉ လီလိူဝ်ပိူၼ်ႈ။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈႁတ်းၼင်ႈၵေႃႈ ႁဝ်းႁတ်းၼင်ႈ။ ပေႃးပဵၼ်ၸိူင်ႉၼႆၼႆႉ မၼ်းၵေႃႈၸၢင်ႈလႆႈၼႂ်းၵၢင်ၵႄႈမၼ်းၵႂႃႇ။ တြႃးဝႃႈၼႆႉ ဢမ်ႇၸႂ်ႈဝႃႈယူႇၵေႃႉလဵဝ်လႆႈလႆႈၼေႃႈ။ ပေႃးမၼ်းၶႂ်ႈလႆႈၼႂ်းၵၢင်ၵႄႈၵူၼ်းၵေႃႈလႆႈဢႃႈ။ ပေႃးဝႃႈႁၢင်ႈလႃႈ ပေႃးဝႃႈမၼ်းယူႇၸွမ်းပိူၼ်ႈၼႆႉ မၼ်းႁူႉဢၢႆၼႃႇ ၵူၼ်းၼႆႉၵမ်ႈၼမ်ၼႆႉ မၼ်းႁူႉဢၢႆၼႃႇ။ ပေႃးၵဝ်ၼိုင်ၵဝ်ၽိုၼ်ႉၼိုင်ၵေႃႈ ပိူၼ်ႈတေႁၼ် ပိူၼ်ႈတေယိၼ်းၼႆႉ ၵဝ်တေဢၢႆပိူၼ်ႈၵႄႈ။ ပိူၼ်ႈယင်းဢမ်ႇၽိုၼ်ႉၼိုင်ၵေႃႈ ပိူၼ်ႈယင်း မၢင်ပွၵ်ႈမၢင်ၵေႃႉၼႆႉ ပိူၼ်ႈယင်းဢမ်ႇႁဵတ်း ယၢမ်ႈႁဵတ်းသီႇပွၵ်ႈ ပိူၼ်ႈၵေႃႈႁႃမႃးႁဵတ်း မႃးၸၢင်ႈႁဵတ်းၼႆႉ ပိူၼ်ႈယင်းယိူၼ်ႉၵၼ်။ ဢၼ်ၼႆႉၼႆႉ ဢလူဝ်း ၵဝ်ႁဵတ်းမႃးပဵၼ် 10 ပီ 20 ပီၼႆႉ ယင်းၽိုၼ်ႉၵႂႃႇၽိုၼ်ႉမႃးၼႆႉ ဢူဝ်ႈ ပႄႉလီဢၢႆတူဝ်ၵွၼ်ႇၼႃႇ။ ပေႃးပဵၼ်ၵူၼ်းတႄႉတႄႉ မၼ်းတေႁူႉ မၼ်းတေပွင်ႇၸႂ်ယူႇ မၼ်းလူဝ်ႇမီးၶေႃႈၼႆႉယူႇ လူဝ်ႇႁူႉမေႃဢၢႆ မေႃၵူဝ်ယူႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေမႃးၽိုၵ်းၵၼ်ၼႃႇ ပၢၼ်ၽြႃးပဵၼ်ၸဝ်ႈၵေႃႈ ၸိူင်ႉၼၼ်ၼေႃႈ။ ၵမ်ႈၼမ်ၼႆႉ ထွမ်ႇလႆႈလီလီဢေႃႈ တီႈၽြႃးပဵၼ်ၸဝ်ႈႁေႃးဝႆႉၼႆႉ ဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇၵွႆးၵွႆး ဢၼ်ၵႂႃႇယူႇႁင်းၵွႆး ၸၢင်ႈတြႃးၼႆႉ လႆႈၵႂႃႇၼႃႇ။ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၶဝ် မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၶဝ် ၸိူဝ်းၼႆႉၼႆႉ ပိၵ်ႇသၢႆႉၶႂႃၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇၶဝ် ၸိူဝ်းၼႆႉၼႆႉ ၶဝ်လႆႈတြႃးသေႃးတႃႇပၼ်ႇၶွင်တၢင်းၼၼ်ႉၼႃႇ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၼႆႉ ၵွပ်ႈပိူဝ်ႈပိင်ႇၺႃႇၶဝ်ၼမ်ၼႃႇလႄႈ ၶဝ်ဢမ်ႇၵိုင်ႉၵၢင်ႉယုမ်ႇတိူဝ်ႉ။ ဢၼ်ၸႃႉမႃးၸွမ်းၶဝ်တႄႉ ပေႃးလႆႈထွမ်ႇၽြႃးပဵၼ်ၸဝ်ႈၵေႃႈ တိုၼ်းပဵၼ်ရႁၢၼ်းတႃႇၶဝ်ၵမ်းလဵဝ် ၼႂ်းတႄႇတၢင်ႇၵူၼ်းတင်းၼမ်။ ၵူၺ်းၵႃႈ ၶဝ်ၸဝ်ႈသွင်ပႃးၼႆႉ ဢမ်ႇပဵၼ်ၼႃႇ၊ ၶဝ်ၵေႃႈၵႂႃႇၵျၢင်ႉတိုဝ်းၵမ် ၼႆၵေႃႈ ဢမ်ႇႁိုင်ၼၢၼ်းမႃးၵေႃႈ ၸဝ်ႈမွၵ်ႉၵလၢၼ်ႇၵေႃႈပဵၼ်ၵႂႃႇ၊ ၸဝ်ႈသႃႇရိပုတ်ႉတရႃႇၵေႃႈ ပဵၼ်ရႁၢၼ်းတႃႇၵႂႃႇ။ ၵူၼ်းၼၼ်ႉ မီးတင်းၼမ် တီႈဢၼ်ယင်းတိုၵ်ႉၵျၢင်ႉတိုဝ်းၵမ် မိူၼ်ၼင်ႇႁဝ်းႁႃးၸိူင်ႉၼႆၼင်ႇၵဝ်ႇ၊ ၶဝ်ႈဝတ်ႉၶဝ်ႈဝႃးၼႆႉ မႃးၼင်ႈ ၵၢင်ၶမ်ႈၵၢင်ၶိုၼ်းမႃး မႃးဢဝ်သိၼ် မႃးၶဝ်ႈတြႃး ဝၼ်းလႂ်ၵေႃႈ မၼ်းၵေႃႈမီးမိူၼ်ႁဝ်းႁဵတ်းၸိူင်ႉၼႆၼင်ႇၵဝ်ႇ၊ ပိူဝ်ႈဝႃႈပိူၼ်ႈဝၢင်းၼႆၵႃႈ ဢွၼ်ၵၼ်မႃးၼင်ႈ ၵၢင်ၶမ်ႈၵၢင်ၶိုၼ်းမႃး ဢွၼ်ၵၼ်မႃးဢဝ်သိၼ် ၵျၢင်ႉတိုဝ်းၵမ်တြႃးၼင်ႇၵဝ်ႇ လၢႆဝၼ်းလၢႆဝၼ်းၼင်ႇၵဝ်ႇ။ ပိူၼ်ႈၵေႃႈမႃးၽိုၵ်းမိူၼ်ႁဝ်းၸိူင်ႉၼႆဢႃႈ၊ မႃးၽိုၵ်းၼင်ႈ ပေႃးၽြႃးပဵၼ်ၸဝ်ႈႁေႃးတြႃးၼႆၵေႃႈ ၼင်ႈမိူၼ်ႁဝ်းၸိူင်ႉၼႆ ၼင်ႈၼင်ႇၵဝ်ႇ။ ပေႃးၼင်ႈဢဝ်ၵေႃႈ မၢင်ၵေႃႉၵေႃႈပွင်ႇၵႂႃႇ ၵေႃႈလႆႈတြႃးထူးၵႂႃႇ၊ မၢင်ၵေႃႉၵေႃႈဢမ်ႇပွင်ႇ မၢင်ၵေႃႉၵေႃႈၽိုၵ်းၵႂႃႇၸိူင်ႉၼႆတိၵ်းတိၵ်းဢႃႈ။ တေႃႇထိုင်ၽြႃးပဵၼ်ၸဝ်ႈႁဝ်းယူႇၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ မၢင်ၵေႃႉၵေႃႈ ၵႂႃႇႁႃလႆႈတၢင်းၼင်ႇၵေႃႈမီး။ မၼ်းၸႂ်ႈဝႃႈ ၽြႃးပဵၼ်ၸဝ်ႈႁေႃးတြႃးၵမ်းလႂ်ၼႆ လႆႈၵမ်းၼၼ်ႉၸႂ်ႈ။ ဢၼ်ယင်းတိုၵ်ႉပႆႇလႆႈၵေႃႈမီးၼမ်၊ ဢၼ်လႆႈၵေႃႈလႆႈၵႂႃႇ။ ဢၼ်ၵေႃႉဢၼ်ႁဵတ်းတႄႉတႄႉၼႆႉၵေႃႈ မႃးတၢင်ႇလဝ်ႈၼႄၽြႃးပဵၼ်ၸဝ်ႈ တူၺ်းလွင်ႈၸဝ်ႈရႁၢၼ်းတႃႇၶဝ် မီး 50 ဝႃႈ 500 ဝႃႈ 1000 ဝႃႈ ၵႂႃႇယွၼ်းတြႃးၽြႃးပဵၼ်ၸဝ်ႈ ၵႂႃႇယူႇၸွမ်းၵၼ် ၸွမ်းထိူၼ်ႇၸွမ်းပႃႇ ယူႇႁၢင်ႇၵၼ်ၼႆႉ မွၵ်ႈဝႃႈလၢႆဝႃးၸိူင်ႉၼႆ ပိူၼ်ႈၵေႃႈႁဵတ်းတြႃးၸွမ်းၵၼ်ၼေႃႈ။ ၵမ်ႈၼမ်ၼႆႉ ပိူၼ်ႈၸႂ်ႁဵတ်းၵေႃႉလဵဝ်ၼႃႇ။ ၵွပ်ႈပိူဝ်ႈသင်လႃႇ မၼ်းၸုင်ၸၼ်ၵၼ်ၼၼ်ႉၼႃႇ။ မၼ်းၸုင်ၸၼ်ၵၼ် မၼ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပဵၼ်ဝႃႇတဢၼ်လဵဝ်ၵၼ်။ ၵတိသဵတ်ႈၸႃႇမီးမိူၼ်ၵၼ်၊ ၶိင်ႇမိူဝ်ႈပိူၼ်ႈၼင်ႈ ႁဝ်းၵေႃႈလူဝ်ႇၼင်ႈ၊ ၶိင်ႇမိူဝ်ႈပိူၼ်ႈပေႃး ၼႆႉ မၼ်းၵေႃႈမီးၶိင်ႇမီးၶၢဝ်း မၼ်းမီးယၢမ်းမၼ်းၼၼ်ႉၼႃႇ။ ပေႃးႁဝ်းသိုပ်ႇၼင်ႈၵႂႃႇလႆႈၵေႃႈ ႁႃတီႈဝႃႈမၼ်းမီး ႁဝ်းလီႁူမ်ၸူမ်းသႃႇထုၸွမ်းၼင်ႇၵဝ်ႇ။ ပၢၼ်မိူဝ်ႈၽြႃးပဵၼ်ၸဝ်ႈၼႆႉ ပိူၼ်ႈၼင်ႈထိုင်မိူင်းလႅင်း မိူင်းလႅင်း မၢင်ၵေႃႉၼင်ႈထိုင် ၵေႃႈၵၢင်ၶမ်ႈၵၢင်ၶိုၼ်းၸိူင်ႉၼႆ ၵူၺ်းၵႃႈ ၵမ်ႈၼမ်တႄႉၵေႃႈ ပိူၼ်ႈၽွမ်ႉၼႆလႄႈ ၼင်ႈၸွမ်းၵၼ်ၼၼ်ႉၼႃႇ။ ၵူၺ်းၵႃႈ ပိူၼ်ႈၼႆႉ မၢင်ၵေႃႉၵေႃႈ ၼင်ႈၼႂ်းထမ်ႇမယုင်ႇ ပေႃးပဵၼ်ၵူၼ်းတႄႉ မိူၼ်ၼင်ႇတၵႃႇႁဝ်းၶဝ် ယေႃးၵီႇႁဝ်းၶဝ် မႃးၼင်ႈၼႂ်းၼၼ်ႉၶဝ် ၼႂ်းထမ်ႇမယုင်ႇၵေႃႈ ႁဵတ်းယႂ်ႇယႂ်ႇ ယဝ်ႉၵေႃႈ ပေႃးမႃးထွမ်ႇတြႃးၽြႃးပဵၼ်ၸဝ်ႈယဝ်ႉၼႆၵေႃႈ ပေႃးဝၼ်းသိၼ်မႃးၼႆႉ ဝၼ်း 14 ၶမ်ႈ 5 ၶမ်ႈ 15 ၶမ်ႈၼႆႉ ဝၼ်း ၶိုၼ်ႈ 7 ၶမ်ႈ 8 ၶမ်ႈၼႆႉ ၸိူင်ႉၼႆ မၢင်ၵေႃႉၵေႃႈ ၵူႈၶမ်ႈဢႃႈ ၽြႃးပဵၼ်ၸဝ်ႈႁေႃးတြႃးၼႆႉ ၼႂ်းမိူင်းသႃႇဝတ်ႉထိၼႆႉ ၼမ်လိူဝ်ပိူၼ်ႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၵူၼ်းၵေႃႈမႃးႁဵတ်း ၵၢင်ၶမ်ႈမႃးၵေႃႈ ႁဵတ်းဝဵၵ်ႈႁဵတ်းၵၢၼ် ၸဝ်ႈၵဝ်ႇမူတ်းယဝ်ႉၵေႃႈ ပေႃးလႃႈဝၼ်းမႃး သုၵ်ႈၼႃႈ ဢၢပ်ႇၼမ်ႉဢီႈသင်ၵေႃႈ ၶဝ်ႈမႃး မႃးၵျၢင်ႉတိုဝ်းၵမ်တြႃး မႃးထွမ်ႇငိၼ်းတြႃးၽြႃးပဵၼ်ၸဝ်ႈ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် မၢင်ၵေႃႉၵေႃႈ ပႂ်ႉတႃႇတေထွမ်ႇတြႃးၽြႃးပဵၼ်ၸဝ်ႈ။ ပေႃးၽြႃးပဵၼ်ၸဝ်ႈ ႁေႃးတြႃးသုတ်းသဵင်ႈၵႂႃႇယဝ်ႉၼႆၵေႃႈ ဢၼ်ၸၼ်ႉၼင်ႈတြႃးၼင်ႈၵႂႃႇ ႁင်းၽႂ်ႁင်းမၼ်း ဢၼ်ပေႃးၵေႃႈပေႃးၵႂႃႇ ဢၼ်ပေႃးၵေႃႈၵႂႃႇ လိုဝ်ႈသဝ်းဢေႃႈ ဢၼ်ပေႃးၼႆၵေႃႈၼင်ႈ ဢၼ်ပေႃးထိုင်ၵေႃႈၼင်ႈ တေႃႇထိုင်မိူင်းလႅင်းၵေႃႈ မီးယူႇၼင်ႇၵဝ်ႇ တေႃႇထိုင်ပေႃးလႆႈတြႃးၵႂႃႇ။ ၽြႃးပဵၼ်ၸဝ်ႈသမ်ႉႁူႉလူး ၵေႃႉလႂ်တေလႆႈတြႃးၼႆ ၽြႃးပဵၼ်ၸဝ်ႈႁူႉၼႃႇ။ ၽြႃးပဵၼ်ၸဝ်ႈၵေႃႈ သမ်ႉမႃးသိုပ်ႇမွၵ်ႇၼႄထမ်းၼႆၼႆၵေႃႈ မၼ်းတေၶႅမ်ႉလိူဝ် မိူဝ်ႈၼၼ်ႉၵႃႈႁဝ်းဝႃႈ ပေႃးလႆႈယူႇၸမ်ႁိမ်းႁွမ်းၽြႃးတႄႉၵေႃႈ ၽြႃးပဵၼ်ၸဝ်ႈႁူႉၼႃႇ။ ပေႃးတေဝႃႈၸိူင်ႉၼၼ်ၼႆ ႁဝ်းသမ်ႉၶႂ်ႈသူးတွင်းၺႃးၽြႃးပဵၼ်ၸဝ်ႈဝႃႈ မၼ်းငၢႆႈငၢႆႈၼင်ႇၵဝ်ႇ။ ပေႃးႁဝ်းလႆႈမႃးထွမ်ႇငိၼ်းတြႃးၽြႃးပဵၼ်ၸဝ်ႈၵေႃႈ မိူၼ်ၼင်ႇ လႆႈထူပ်းၺႃးၽြႃးပဵၼ်ၸဝ်ႈဢႃႈ။ ၵမ်းပေႃးဢမ်ႇထူပ်း ပေႃးတေႁဵတ်းႁိုဝ်လႃႇ။ ႁဝ်းၵေႃႈတေထူပ်းမႃးႁိုင်ဢႃႈ။ ၵူၺ်းၵႃႈ ႁဝ်းလိူဝ်ၵမ်းၼၼ်ႉၼႃႇ ႁဝ်းဢမ်ႇႁဵတ်းၸွမ်းသဵၼ်ႈတၢင်းၽြႃးၼၼ်ႉၼႃႇ။ တီႈလႂ်ၵေႃႈ ႁဝ်းၵေႃႈဢမ်ႇလႆႈပူၼ်ႉတႄႉ။ ၼၼ်ႉၵေႃႈ ၽြႃးၵိူတ်ႇမီးမႃးၼႆႉ ႁဝ်းသမ်ႉၵႂႃႇယူႇတၢင်ႇသႃႇသၼႃႇ ၵႂႃႇယူႇၸွမ်းႁူၺ်ႈ ၸွမ်းထိူၼ်ႇ ၸွမ်းလွႆ ဢမ်ႇမီးသႃႇသၼႃႇ။ ၵိူတ်ႇပဵၼ်ၵူၼ်းယူႇ ၵူၺ်းၵႃႈ ဢမ်ႇလႆႈထူပ်းၺႃးသႃႇသၼႃႇၼႆၵေႃႈ သမ်ႉသုမ်းၼင်ႇၵဝ်ႇ။ မၼ်းၵေႃႈ ဢီႈသင်ၵေႃႈ ပေႃးမၼ်းသၢင်ႇထုၵ်ႇၵေႃႈ ၵိူတ်ႇထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ သမ်ႉၵႂႃႇပဵၼ်တိူင်းတဵၵ်းထီႇၵေႃႈ မၼ်းၵေႃႈၵွႆၼမ်မၼ်းၼႆႉ တေၸၢင်ႈႁဵတ်းၼႆ။ ၵွပ်ႈပိူဝ်ႈၼၼ် တြႃးဝၼ်းမိူဝ်ႈၼႆႉၼႆႉၵေႃႈ မိူၼ်ၼင်ႇပဵၼ်တြႃး ယေႃးၼိသေႃးမၼသိၵႃႇရ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ဝူဝ်းသွင်တူဝ် မေႃလၢတ်ႈၵၼ်ၼၼ်ႉၼႃႇ။ ဝူဝ်းႁၼ်ၽိတ်းလႄႈ ဝူဝ်းဝူၼ်ႉၽိတ်းၼၼ်ႉ တႃႇတေႁႂ်ႈႁၼ်မၼ်း ႁၼ်ၽိတ်းဝူၼ်ႉၽိတ်းၼႆႉ ဢဝ်သၢႆၸိူၵ်ႈမတ်ႉၶေႃးမၼ်းဝႆႉ ဢဝ်ၶွၼ်ႉၽတ်ႉတိၵ်းတိၵ်း ယႃႇပေလူမၼ်း။ မဵဝ်းဝူဝ်းၼႆႉ ပေႃးဢမ်ႇၽတ်ႉမၼ်းၵႂႃႇ ပေႃးၵုမ်ႇဝႃႈ လူႁူဝ်လူလင်ပၼ် ၵႄႈတိၵ်းတိၵ်းတႄႉ ၼွၼ်းထၢင်ႇတီႈ မၼ်းၵႂႃႇတၢင်းလႂ်ဢႃႈ ၵိၼ်တီႈၼၼ်ႈ ၶီႈတီႈၼၼ်ႈဢႃႈ။ ပေႃးၶႂ်ႈမၼ်းသိုပ်ႇတၢင်းၵႂႃႇၼႆၼႆႉ ၸိူၵ်ႈမတ်ႉၶေႃးမၼ်းယဝ်ႉၼႃႇ ၽတ်ႉတိၵ်းတိၵ်း မၼ်းတေၸဵဝ်းၵႂႃႇဝႆး ပေႃးၸဵပ်းဝႆးၵေႃႈ ၸဵဝ်းထိုင်ဝႆး။ ၸႂ်ႁဝ်းတူဝ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းႁၵ်ႉတူဝ်ၵူဝ်တၢႆလႄႈ ၵုမ်ႇၵႃႈဢီးလူမၼ်း ဢိတ်းဢီႈဢွတ်းၵေႃႈ ဢမ်ႇယိူၼ်ႉလႆႈၼႆ။ မၼ်းတေၵႂႃႇထိုင်ယဝ်ႉလႃႈ။ ပေႃးၶႂ်ႈထိုင်ၼႆၵေႃႈ ႁဝ်းယႃႇပေဢီးလူ။ ထုၵ်ႇလီၽတ်ႉၵေႃႈ ၽတ်ႉတိၵ်းတိၵ်း၊ မၼ်းၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၼ်ႁႅင်းၵိူဝ် ဝႆးၵိူဝ် ၼမ်ၵိူဝ် မၼ်းတေၸဵဝ်းႁွတ်ႈၶႃႈၼၼ်ႉ။ ယႃႇပေၵူဝ် မၼ်းတၢႆ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်ယၢင်ႇတီႈႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၽယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ ဢၼ်ႁၼ်ပူၼ်ႉႁိုင် ၽဵင်ႇပဵင်းၵၼ်။ သမ်ႇမႃႇတိထိ ႁၼ်တုၵ်ႉၶ၊ သမ်ႇမႃႇတိထိ တေႃးတိုၵ်းသႂ်ႇ မိတ်ႉသႃႇတိထိ လွင်ႈတၢင်းႁၼ်ၽိတ်း၊ သမ်ႇမႃႇသင်ႇၵပ်ႉပ တေႃးတိုၵ်းသႂ်ႇ လွင်ႈတၢင်းဝူၼ်ႉၽိတ်း၊ ႁွင်ႉဝႃႈ မိတ်ႉသႃႇသင်ႇၵပ်ႉပ။ သွင်တူဝ်ၼႆႉ မၼ်းပဵၼ်ၺၢၼ်ႇသူႇလူင်၊ မၼ်းပဵၼ်ႁူဝ်တပ်ႉသိုၵ်းလူင် ၶွင်ငဝ်ႈၵိလေႇသႃႇ။ ပေႃးႁဝ်းမီးၶိူင်ႈလၢၵ်ႈၼၢၵ်ႈ ၶိူင်ႈမတ်ႉ ၶိူင်ႈၽတ်ႉမၼ်းလီလီၼႆၸိုင် တႃႇတေပေႉမၼ်းလႆႈၼႆႉ ဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈမီးယဝ်ႉဝႃႈ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ မၼ်းၵေႃႈဢမ်ႇၸႂ်ႈဝႃႈမီးသင်။ သမ်ႇမႃႇတိထိ သမ်ႇမႃႇသင်ႇၵပ်ႉပၼၼ်ႉ သမ်ႇမႃႇတိထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ၊ သမ်ႇမႃႇတိထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ထမ်းၸႂ်ႁူႉၼၼ်ႉၼႃႇ။ သမ်ႇမႃႇတိထိ ႁၼ်ဝႃႈ ဢမ်ႇမီးႁူဝ်ၵေႃႈ ဢမ်ႇၸႂ်ႈ၊ ၶႃၵေႃႈ ဢမ်ႇၸႂ်ႈ၊ တူဝ်ၵေႃႈ ဢမ်ႇၸႂ်ႈ၊ ၸႂ်ၵေႃႈ ဢမ်ႇၸႂ်ႈ၊ ၸဵပ်းၵေႃႈ ဢမ်ႇၸႂ်ႈ ၶၼ်ႇထႃႇၶွင်ၵဝ်။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ သမ်ႇမႃႇတိထိ ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ မၼ်းၽုတ်းၵႂႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းၵႂႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းၵႂႃႇမႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ်။ တႃႇလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း၊ မၼ်းဢမ်ႇၸႂ်ႈၶၼ်ႇထႃႇၶွင်ၵဝ်။ ဢၼ်ၼႆႉႁွင်ႉဝႃႈ သမ်ႇမႃႇတိထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ ပေႃးမၼ်းဢမ်ႇၸႂ်ႈၵဝ် ပဵၼ်သင်လႃႇ၊ ပဵၼ်ဢၼတ်ႉတ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၼႆႉႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ မီးသွင်တူဝ်ၼႆႉ ပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈတီႈသုတ်း ၼႂ်းၵၢၼ်ၵျၢင်ႉတိုဝ်းၵမ် ဝိပသ်သၼႃႇၼႆႉ။ ပေႃးၶၢတ်ႇသွင်ဢၼ်ၼႆႉယဝ်ႉၼႆႉ ဢမ်ႇႁူႉဝႃႈ တေမီးသဵၼ်ႈတၢင်းမိူၼ်လႂ် တႃႇတေပူၼ်ႉလႆႈ။ ယဝ်ႉၵေႃႈ ပိူဝ်ႈၼၼ်ၼႆႉၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းပဵၼ်ယူႇ ၵူႈၸိူဝ်ႉၵူႈယၢမ်း ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈ။ သၽႃႇဝယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ သၽႃႇဝယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉ ၸၵ်းတေဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းၸိူဝ်းၼၼ်ႉၼႆ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်းယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ။ ပေႃးယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ လူင်ၼၼ်ႉ။ သင်ဝႃႈ သၽႃႇဝၵေႃႈလႆႈ ဢမ်ႇပႆႇသုတ်းပႆႇသဵင်ႈတိူဝ်ႉၼႆၵေႃႈ ၶတ်းၸႂ်သုတ်ႇၵၢၼ် ဢၼတ်ႉတဝိပတ်ႉသၼႃႇ ၵႂႃႇတၢင်းၼႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽွမ်ႉၵၼ် သူင်ႇမဵတ်ႉတႃႇ ထိုင်ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိဒင် မေႇ ပုၺ်ႇၺင် ဢႃႇသဝၵ်ႉၶယင် ဝႁင် ႁေႃးတု မမ ပုၺ်ႇၺၽႃႇၵင် သပ်ႉပေႇ သတ်ႉတႃႇ သမႃႇလၽၼ်ႇတု။ ဢိဒင် မေႇ ပုၺ်ႇၺင် ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁႃယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယင် ပဵၼ်ဢၼ်တေသႅပ်ႇ တႅပ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼင် တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ မမ ပုၺ်ႇၺၽႃႇၵင် ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႇတႆးၵေႃႈလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ် တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢင်း မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သႅမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်သင်ပဵၼ်ဢၼ်တရၢႆး ႁႄႉတၢင်းမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁႂ်ႈထတ်းသၼၢၼ်ႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်ဢၼ်တရၢႆး ႁႄႉတၢင်းမၵ်ႉၽူဝ်ႇၼိပ်ႉပၢၼ်ႇ တွၼ်ႈၼႆႉၵေႃႈ ဝၼ်းတႃႇမိူဝ်းၼႃႈ ႁႂ်ႈသုင်ၵၼ်ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉၼႆႉ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇ